ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈၵူၼ်းၵူႈပႃးၼႆၶႃႈၼေႃႈ။ ၼႂ်းၵႃႈၶၢဝ်းယၢမ်းသၢင်းၵျၢၼ်ႇလိူၼ် 5 ၼႆႉၵေႃႈ ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၼႆႉၵေႃႈ တေဝႆႉၵၢၼ်ဝႆႉငၢၼ်းသေၶႃႈၼေႃႈ မိူဝ်းၵၼ်ႇတေႃးပေႃႈမႄႈၸဝ်ႈၵျေးၸူး ၵူႈတီႈၵူႈတၢင်းၶႃႈၼေႃႈ။ ယဝ်ႉဢမ်ႇၵႃးၶႃႈၼေႃႈ တေမီးၵူၼ်းၼုမ်ႇၵူၼ်းၵမ်ႇႁဝ်းၶဝ် တေဢွၵ်ႇဢႅဝ်ႇလႄႇႁႃ ႁူတ်းသွၼ်းၼမ်ႉၼႆၶႃႈၼေႃႈ။ ႁူတ်းသွၼ်းၼမ်ႉ သၢင်းၵျၢၼ်ႇလိူၼ် 5 ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၵိၼ်လဝ်ႈမဝ်းႁေ ၶီႇလူတ်ႉၶီႇၵႃးၶႃႈၼေႃႈ။ ဢမ်ႇသတိလႆႈ တၢင်းဝႆးလူတ်ႉႁေလႄႈ လႆႈပဵၼ်ၽေးၵိုင်ႉၵၢင်ႉၵႂႃႇၼႆၵေႃႈ မီးတင်းၼမ်ၼႆၶႃႈၼေႃႈ။ ၵူၺ်းၵႃႈ ပီၼႆႉၵေႃႈ တေသဵင်ႈၵၢမ်ႇထႅင်ႈၵႃႈႁိုဝ်ၵေႃႈ ပႆႇလႆႈတိတ်းတၢမ်းတူၺ်းၼႂ်းၶၢဝ်ႇငၢဝ်းၶႃႈၼေႃႈ။ တီႈမိူင်းထႆးၼႆႉတႄႉ ၵူႈပီပီၶႃႈၼေႃႈ တေၵႆႉမီးၵူၼ်းသဵင်ႈၵၢမ်ႇသုတ်းမုၼ်လႄႈ လူႉဝၢတ်ႇၸဵပ်းတၢႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်းၽွင်းသၢင်းၵျၢၼ်ႇႁူတ်းၼမ်ႉၼႆႉၼႆ ၼမ်ႉၵေႃႈယမ်းၸွမ်းသဵၼ်ႈတၢင်းသၢႆတၢင်းႁေၼႆ သဵၼ်ႈတၢင်းသၢႆတၢင်းၵေႃႈလႆႈမိုၼ်ႇၶႃႈၼေႃႈ။ ပေႃးသဵၼ်ႈတၢင်းသၢႆတၢင်းမိုၼ်ႇ ၵမ်ႈၽွင်ႈသမ်ႉၶီႇလူတ်ႉဝႆးၼႆၶႃႈၼေႃႈ ဢဝ်ပလိၵ်ႈမၼ်းတၼ်းၼႆၶႃႈၼေႃႈ။ ဢဝ်သလႅပ်ႇလူမ်ႉႁေ သဵင်ႈၵၢမ်ႇသုတ်းမုၼ်ၵႂႃႇ တၢႆၵႂႃႇ ဝၢတ်ႇၸဵပ်း ၶႃႁၵ်းၶႅၼ်ႁၵ်းၵႂႃႇၼႆၵေႃႈ သမ်ႉမီးတင်းၼမ်တင်းလၢႆၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၵိၼ်လဝ်ႈမဝ်းၼႃႇၶႃႈၼေႃႈ ၵိၼ်လဝ်ႈမဝ်းၼႃႇႁေ ၶီႇလူတ်ႉၶီႇၵႃးၵေႃႈ ဢမ်ႇဝႆႉသတိၶႃႈၼေႃႈ။ ၵႆႉၸၢင်ႈၽႃႇၸၢင်ႈတမ်ၵၼ်ပဵၼ်ၽေးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေႁႂ်ႈပဵၼ်ၼႆၶႃႈၼေႃႈ ယႃႇပေႁႂ်ႈပဵၼ်။ ၽြႃးပဵၼ်ၸဝ်ႈႁဝ်းၶႃႈ ႁေႃးဝႆႉၼႂ်းသိၼ်ႁႃႈၶေႃႈႁႃႈပႃးၼၼ်ႉၵေႃႈ ဝႃႈယႃႇပေၵိၼ်လဝ်ႈမဝ်းၵမ်ၼႆၶႃႈၼေႃႈ။ ပႃးဝႆႉသိၼ်ၶေႃႈထီႉႁႃႈၶႃႈၼေႃႈ။ ၼိုင်ႈၵေႃႈ ယႃႇပေၶႃႈဢသၢၵ်ႈပိူၼ်ႈတၢႆၼႆၶႃႈၼေႃႈ။ သွင်ၵေႃႈ ယႃႇပေလၵ်ႉလၢႆၶူဝ်းၶွင်ပိူၼ်ႈၼႆၶႃႈၼေႃႈ။ သၢမ်ၵေႃႈ ယႃႇပေၵူတ်ႉလုၵ်ႈၵူတ်ႉၽူဝ်ၵူတ်ႉမေးပိူၼ်ႈၼႆၶႃႈ။ သီႇၵေႃႈ ယႃႇပေလၢတ်ႈၵႂၢမ်းပႅတ်ႈၵႂၢမ်းလႅၼ်ၼႆၶႃႈၼေႃႈ။ ႁႃႈၵေႃႈ ယႃႇပေၵိၼ်လဝ်ႈၵိၼ်ယႃႈၼႆၶႃႈၼေႃႈ။ မဵဝ်းယႃႈမဝ်းၵမ်တင်းလူင်တင်းလၢႆ ဢမ်ႇဝႃႈယႃႈမႃႉ ဢမ်ႇဝႃႈယႃႈၽိၼ်ႇၼႆ ယႃႇပေၵိၼ်ၼႆ ၽြႃးပဵၼ်ၸဝ်ႈႁဝ်းၶႃႈႁႄႉႁၢမ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၶႃႈႁႄႉႁၢမ်ႈတၢၼ်ႇႁိုဝ်သေတႃႉၵေႃႈ ၵူၼ်းမိူင်းၶူင်းၵၢင်ႁဝ်း ယူႇလူၺ်ႈၸွမ်း လေႃးၽ တေႃးသ မေႃးႁ ၸႃႉဢၼ်ထွမ်ႇၵႂၢမ်းၽြႃးပဵၼ်ၸဝ်ႈႁဝ်းၵေႃႈမီးၶႃႈၼေႃႈ။ ၸႃႉဢၼ်ဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈႁဝ်းၶႃႈၵေႃႈမီးၼႆၶႃႈၼေႃႈ။ ၽြႃးပဵၼ်ၸဝ်ႈႁဝ်းဝႃႈ ယႃႇပေၵိၼ်လဝ်ႈ ယႃႇပေၵိၼ်ယႃႈၼႆၵေႃႈ ဢမ်ႇထွမ်ႇၶႃႈၼေႃႈ။ ၵိၼ်လဝ်ႈႁေ ၵိၼ်ယႃႈႁေၶႃႈၼေႃႈ။ ပေႃးၵိၼ်လဝ်ႈမဝ်းယဝ်ႉၼႆ ၵိၼ်လဝ်ႈၵိၼ်ဝေးမဝ်းယဝ်ႉ သမ်ႉၶီႇလူတ်ႉၶီႇၵႃးၶႃႈၼေႃႈ။ ၶီႇလူတ်ႉၶီႇၵႃး ၵႂႃႇၸူၼ်းၵၼ် တမ်ၵၼ် ၽႃႇၵၼ် ၵမ်ႈၽွင်ႈၵေႃႈၶႃႁၵ်း ၵမ်ႈၽွင်ႈၵေႃႈၶႅၼ်ႁၵ်းၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ထိုင်တၢႆၶႃႈၼေႃႈ။ ပေႃးဝႃႈၵႂႃႇၺႃးၸဝ်ႈၼႃႈတီႈတမ်းရူတ်ႇ ပိူၼ်ႈသမ်ႉၸႂ်ႉပဝ်ႇဢႅလ်ၵေႃႁေႃးၶႃႈၼႆႉၼႃႇ ၵူၼ်းၶပ်းလူတ်ႉၶပ်းၵႃးမၼ်းၼႆၶႃႈၼႃႇ။ ၵူၼ်းၼင်ႈသွၼ်ႉတႄႉၵေႃႈ သမ်ႉပဵၼ်ႁၢင်ႈၵဝ်ၶႃႈဝႃႈၼႃႇ။ ပေႃးတၢင်းၵူတ်းမၢႆဝၢၼ်ႈမိူင်းတႄႉ ၵူၼ်းဢၼ်ႁေႃႈလူတ်ႉႁေႃႈၵႃးၼႆႉ သမ်ႉဢမ်ႇလႆႈၼႆၶႃႈၼေႃႈ။ ပေႃးၵိၼ်လဝ်ႈႁေ ၵႂႃႇၺႃးၸဝ်ႈၼႃႈတီႈတမ်းရူတ်ႇၶဝ် တၢင်းလၢၼ်ႇ ပိူၼ်ႈတေၸႂ်ႉပဝ်ႇဢႅလ်ၵေႃႁေႃးၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈထိုင်ဢၼ်တီႈပိူၼ်ႈမၵ်းမၼ်ႈဝႆႉတႄႉၵေႃႈ ၺႃးတၢမ်ႇသဵင်ႈငိုၼ်းၶႃႈၼေႃႈ။ ၺႃးတၢမ်ႇသဵင်ႈငိုၼ်းလႄႈ တၢမ်ႇၶွၵ်ႈၼႆ ၵမ်ႈၼမ်ၼမ်ၵေႃႈ တေၺႃးတၢမ်ႇသဵင်ႈငိုၼ်း တေသဵင်ႈမွၵ်ႈယူႇ 10,000 ပၢႆ 20,000 ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပိူၼ်ႈဢီးလူၼႆၵေႃႈ ပိူၼ်ႈတေလူတ်းပၼ်ၽွင်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၵိၼ်လဝ်ႈၵိၼ်ဝေးၼႆၵေႃႈ လီယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼေႃႈ ၸူင်ႈၶၢဝ်းယၢမ်းပီမႂ်ႇၼႆႉၼႆ ဢမ်ႇဝႃႈပီမႂ်ႇလႂ်ၶႃႈၼေႃႈ ဢမ်ႇဝႃႈပီမႂ်ႇထႆးၼႆ ပီမႂ်ႇလုမ်ႈၾႃႉၼႆ ပီမႂ်ႇတႆးၼႆ ပီမႂ်ႇသၢင်းၵျၢၼ်ႇၼႆ ၼႆၶႃႈၼေႃႈ။ ၵူၼ်းႁဝ်းၼႆႉ ဢွၼ်ၵၼ် ပေႃးၵိၼ်လဝ်ႈယဝ်ႉၵေႃႈ သမ်ႉၵိၼ်သင်ၶႃႈ ပီႈၼွင်ႉၶဝ် ၵိၼ်ၼိူဝ်ႉၼႆၶႃႈၼေႃႈ။ ၼိူဝ်ႉၼႆႉ ပဵၼ်ၽၵ်းၵပ်းလီၶွင်လဝ်ႈၼႆၶႃႈၼေႃႈ။ ၵိၼ်ၼိူဝ်ႉၼႃႇၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၵိၼ်ၼိူဝ်ႉလႃႇၼႆ ၵွပ်ႈပိူဝ်ႈဝႃႈ သူပ်းၸဝ်ႈၵဝ်ႇ လိၼ်ႉၸဝ်ႈၵဝ်ႇၼႆႉ မၵ်ႉၼိူဝ်ႉၼႃႇဢႃးလႃးၼႆၶႃႈၼေႃႈ။ မၵ်ႉၼိူဝ်ႉၼႃႇဢႃးလႃး ၶၢတ်ႇၼိူဝ်ႉၵေႃႈဢမ်ႇလႆႈၼႆ။ ပေႃးမိူၼ်ၸိူင်ႉၼင်ႇ မိူင်းထႆးၼႆႉၵေႃႈ တေဢွၼ်ၵၼ်သိုဝ်ႉမႃး ၼိူဝ်ႉမူဝႃႈ ၼိူဝ်ႉၵႆႇဝႃႈၶႃႈၼေႃႈ၊ သိုဝ်ႉမႃး ၵုင်ႈဝႃႈ ပူဝႃႈ ပႃဝႃႈၼႆ မႃးယၢင်ႈၵိၼ် ႁဵတ်းၵိၼ်သႆႈယၢင်ႈဝႃႈ ၼိူဝ်ႉမူယၢင်ႈဝႃႈ မူၵထဝႃႈ ႁဵတ်းၼႆၼၼ်ႉၶႃႈၼႃႇ။ ပေႃးၺႃးၵၼ် မႃးၺႃးၵၼ် ပီႈပီႈၼွင်ႉၼွင်ႉ ၶၢဝ်းယၢမ်းသၢင်းၵျၢၼ်ႇၼႆႉၼႆ တင်ႈတႄႇဝၼ်းထီႉ 12 ၵႂႃႇၼႆႉ ၶဝ်ပေႃးလိုဝ်ႈၵၢၼ်ၵၼ် ပေႃးယုတ်းၵၼ်ဢဝ်ၶႃႈလူး။ 12 13 14 15 16 17 ၼႆႉ ၸင်ႇၵွႆႈႁဵတ်းၵၢၼ်ၶိုၼ်းၶႃႈၼႃႇ။ ၶၢဝ်းတၢင်း 5 ဝၼ်းၼႆႉ လိုဝ်ႈ ႁႅဝ်ၵျေႃႇတဵမ်တီႈ ၵိၼ်တဵမ်တီႈၶႃႈၼႃႇ။ ၵူၺ်းၵႃႈ ၼႂ်းၸႂ်ႁဝ်းၼႆႉ ႁဝ်းလႆႈၵိၼ် ႁဝ်းလႆႈယမ်ႉ ႁဝ်းၵျေႃႇ ႁဝ်းသိူဝ်းယဝ်ႉၼႆ ဢၼ်တီႈဢၼ်ဢမ်ႇၵျေႃႇဢမ်ႇသိူဝ်း ၸွင်ႇမီးယူႇၶႃႈႁႃႉၼႆ မီးၶႃႈၼေႃႈ။ မီးၶႃႈ။ မီးၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ သတ်း မူ မႃ ဝူဝ်း ၵႂၢႆးၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၼႆႉၵေႃႈ ၶဝ်မီးဢသၢၵ်ႈသၢႆၸႂ်ၶႃႈၼေႃႈ။ ဢသၢၵ်ႈသၢႆၸႂ်ၶဝ်ၼၼ်ႉ မႃးလႅၵ်ႈဢဝ်တၢင်းၵျေႃႇႁဝ်းၼႆႉ တၢင်းၵျေႃႇႁဝ်းၼၼ်ႉ လႅၵ်ႈဢဝ်ဢသၢၵ်ႈသၢႆၸႂ် သတ်း ၵႆႇ မူ မႃ ဝူဝ်း ၵႂၢႆး ၵုင်ႈ ႁွႆ ပူ ပႃ တင်းမူတ်းတင်းသဵင်ႈၼႆၶႃႈၼေႃႈ။ ပိူၼ်ႈတႄႉ တူၵ်းၼမ်ႉႁူၼမ်ႉတႃၶႃႈၼေႃႈ၊ ႁဝ်းသမ်ႉၵိၼ်ၼမ်ႉႁူၼမ်ႉတႃၶွင်ပိူၼ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶၢဝ်းယၢမ်းသၢင်းၵျၢၼ်ႇလိူၼ် 5 ၼႆႉ ႁဝ်းတေလိုဝ်ႈၵၢၼ်လိုဝ်ႈငၢၼ်း ႁဝ်းႁဵတ်းၵၢၼ်တီႈၵဵင်းမႂ်ႇ ၵုင်းထဵပ်ႈၼႆႉၼႆ တီႈလႂ်သေဢမ်ႇဝႃႈၶႃႈၼေႃႈ ႁဝ်းတေမိူဝ်းလႄႇႁိူၼ်းမိူဝ်းလႄႇယေး သိုဝ်ႉၼိူဝ်ႉသိုဝ်ႉပႃ မိူဝ်းလဵင်ႉပေႃႈလဵင်ႉမႄႈႁဝ်း ယၢင်ႈၵိၼ်မူႇၵထႃႉ သိုဝ်ႉၵိၼ်လဝ်ႈ သိုဝ်ႉၵိၼ်ဝေးၼႆၶႃႈၼေႃႈ။ ဢၼ်ၼႆႉႁဝ်းၵိၼ်ၼႆႉႁဝ်းၵျေႃႇၶႃႈ။ ၵူၺ်းၵႃႈ ဢၼ်ၵေႃႉဢၼ်လႆႈၶၢမ်ႇလႆႈတုၵ်ႉၶ မၼ်းၵျေႃႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵမ်ႈၽွင်ႈၼႆႉ ႁွႆၼႆႉ ပေႃးတိုၵ်ႉမီးဢသၢၵ်ႈသၢႆၸႂ်ယူႇ ၵေႃႈဢဝ်မႃးယၢင်ႈၵိၼ်ၶႃႈၼေႃႈ။ ၵမ်ႈၽွင်ႈပႃၼႆႉ တိုၵ်ႉႁႃလိပ်းလိပ်းတူင်ႉ ၽပ်ႉၽပ်ႉၽပ်ႉၵေႃႈ ဢဝ်မႃးယၢင်ႈၵိၼ်။ ၵမ်ႈၽွင်ႈၵေႃႈ ဢဝ်ၵုင်ႈလိပ်းၼႆႉ မႃးယၢင်ႈၵိၼ် တိုၵ်ႉႁႃတူင်ႉယူႇၼႆၶႃႈၼေႃႈ။ လႆႈတၢႆၵႂႃႇၼိူဝ်ၾႆးၼႆၶႃႈၼေႃႈ။ ဢၼ်ၼႆႉႁမ်ႉ ဝူတ်ႈဝဵၼ်းၵၢမ်ႇမၼ်း ၵႂႃႇၸူးၽႂ်ၼႆ ၵႂႃႇၸူးၵေႃႉဢၼ်ဢဝ်မႃးလႄႈ ဢၼ်ၵေႃႉဢၼ်ယၢင်ႈတၢႆၼၼ်ႉၼႆၶႃႈၼေႃႈ။ မႃးၵိၼ်ၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ တၼ်ႇႁႃႇမၼ်းၼမ်ၼႃၼႆၶႃႈၼေႃႈ။ တၼ်ႇႁႃႇၵိလေႇသႃႇမၼ်းၼမ်ၼႃ။ တၼ်ႇႁႃႇၼႆႉ မၼ်းမႃးတၢင်းလႂ်လႃႇၼႆ ၶဝ်ႈမႃးတၢင်းတႃ တၢင်းႁူ တၢင်းၶူႈလင် တၢင်းလိၼ်ႉ တၢင်းတူဝ် ယဝ်ႉၵေႃႈတၢင်းၸႂ်ၼႆၶႃႈၼေႃႈ။ တႃႁဝ်းၼႆႉ ၶႂ်ႈႁၼ်သင်ၼႆ ၶႂ်ႈႁၼ်ဢၼ်ႁၢင်ႈလီလီၶႃႈၼႃ။ ပေႃးပဵၼ်တႃၵူၼ်းၸၢႆးၵေႃႈ ၶႂ်ႈႁၼ်ၽူႈယိင်းဢၼ်ႁၢင်ႈလီလီၼၼ်ႉၶႃႈ။ ပေႃးပဵၼ်တႃၽူႈယိင်းၵေႃႈ သမ်ႉၶႂ်ႈႁၼ်ၽူႈၸၢႆးဢၼ်ႁၢင်ႈလဝ်းလဝ်းၼၼ်ႉၶႃႈၼႃ။ ဢၼ်ႁၢင်ႈလီ ႁၢင်ႈလေႃႇ ႁၢင်ႈလဝ်း။ ပေႃးႁၼ်ယဝ်ႉသမ်ႉၶႂ်ႈလႆႈ ပဵၼ်ၸႂ်လေႃးၽမႃး ၶႂ်ႈတႅင်ႇငၢၼ်းၵပ်းၸွမ်းပီႈၸၢႆးၵေႃႉၼၼ်ႉဢေႃႈ ၶႂ်ႈတႅင်ႇငၢၼ်းၸွမ်းၼွင်ႉသၢဝ်ၵေႃႉၼၼ်ႉဢေႃႈ ႁဵတ်းၼႆပေႃႇမႃးၶႃႈၼႃ။ ၼႆႉၸႂ်လေႃးၽမၼ်းပေႃႇမႃးၵႃႈၼၼ်ႉၶႃႈၼႃ။ ပေႃးဝႃႈႁၼ်ၵူၼ်းႁၢင်ႈၸႃႉ ဢမ်ႇထုၵ်ႇႁူမႅၼ်ႈၸႂ် သမ်ႉပဵၼ်ၸႂ်တေႃးသၽိုၵ်ႉၽၵ်ႉၶိုၼ်ႈမႃး။ မၼ်းၼႆႉယၢမ်ႈလႃႇၵဝ်ဢေႈ ယၢမ်ႈဝႃႈၵဝ်ဢေႈ ၵဝ်ႁၼ်ၼႃႈမၼ်းမိူဝ်ႈလႂ်ၵေႃႈ ၸႂ်ပေႃးၸႂ်လမ်ႁူႇတႃႇသေႇ ႁဵတ်းၼႆ။ ၵမ်ႈၽွင်ႈ လွၼ်ႇဝၢႆးရုၼ်ႈၶဝ်ၼႆႉၵေႃႈ ၶီႇလူတ်ႉၵႂႃႇၸွမ်းတႃႈၸွမ်းတၢင်း ၵႂႃႇယႅၵ်ႉတူၺ်းၼႃႈၵၼ်ၼႆၵေႃႈ ဢမ်ႇလႆႈၶႃႈဝႃႈၼႃ။ ၵႂႃႇၸွတ်ႇၸွမ်းၾႆးလႅင်ႁေၵေႃႈ ပႂ်ႉၾႆးၶဵဝ်ၾႆးလႅင်ဢွၵ်ႇၼႆၶႃႈၼႃ။ မွင်းဝႃႈၾႆးၶဵဝ်ဢွၵ်ႇ ဢဝ်တေၵႂႃႇဢဝ်ၶႃႈၼႆ။ ၸူဝ်ႈၵႃႈၾႆးလႅင်ဢွၵ်ႇယူႇၼၼ်ႉ ယႅၵ်ႉတူၺ်းၼႃႈၵၼ်ၼႆၵေႃႈ ဢၢႆႈမႂ်းဢမ်ႇယၢမ်ႈႁၼ်ၵဝ်ႁႃႉၼႆ လမ်းၽၼ်းၵၼ် တႅင်းၵၼ် တေႃႇထိုင်ပေႃးသဵင်ႈဢသၢၵ်ႈသၢႆၸႂ်ၵေႃႈမီး။ ၵေႃႉဢၼ်တၢႆၵႂႃႇၵေႃႈတၢႆၶႃႈၼေႃႈ၊ ၵေႃႉဢၼ်ၵိုတ်းတၢင်းၼွၵ်ႈတၢင်းလင်ၵေႃႈ ထုၵ်ႇၸဝ်ႈၼႃႈတီႈတမ်းရူတ်ႇၶဝ် တီႉၺွပ်းမတ်ႉၵႂႃႇႁေ ၵႂႃႇပၼ်တၢမ်ႇၶွၵ်ႈၶႃႈၼေႃႈ။ ၵႂႃႇသုမ်းၶၢဝ်းယၢမ်းၼႂ်းၶွၵ်ႈထႅင်ႈ ၶၢဝ်းတၢင်း 7-8 ပီ ပွႆႇဢွၵ်ႇမႃး။ ပေႃးပွႆႇဢွၵ်ႇမႃးၼႆၵေႃႈ ဢမ်ႇမီးၽႂ်ၶႂ်ႈမႃးၶူပ်းႁႃ ဢမ်ႇမီးၽႂ်ၶႂ်ႈမႃးမိုတ်ႈၵိုဝ်းၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ မၼ်းယၢမ်ႈၶႃႈႁႅမ်ၵူၼ်းတၢႆၼႆၶႃႈၼေႃႈ။ ပဵၼ်ၵူၼ်းဢၼ်တီႈပိူၼ်ႈပေႇပႅတ်ႈၼႂ်းတူင်ႇဝူင်းၵူၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ တၢင်းႁူၶႃႈၼေႃႈ၊ ႁူႁဝ်းၶႃႈၼႆႉၵေႃႈ ၶႂ်ႈယိၼ်းသဵင်ၶႃႈ၊ သဵင်ဢၼ်လီထွမ်ႇလီၾင်း သဵင်ၵႂၢမ်းမူၼ်ႈၵႂၢမ်းၵျေႃႇ ၵႂၢမ်းဢၼ်ဢွၵ်ႇမႃးပေႃႇမႂ်ႇ ၸိူင်ႉၼႆၶႃႈၼေႃႈ။ ပေႃးလႆႈထွမ်ႇယဝ်ႉၼႆၵေႃႈ ပဵၼ်ၸႂ်လေႃးၽ ၶႂ်ႈထွမ်ႇဢဝ် ၶႂ်ႈထွမ်ႇထႅင်ႈ ၶႂ်ႈယိၼ်းထႅင်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵႃႈဢမ်ႇလႆႈထွမ်ႇ ဢမ်ႇလႆႈယိၼ်းၼႆၵေႃႈ ဢမ်ႇၸူးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပိူၼ်ႈမႃးပျႃးႁူင်းၼင်ဝႃႈ ၶႅမ်ႉၼႃႇၼႆ ႁွင်ႉၽူႈႁွင်ႉၵႂၢမ်း ၸိုဝ်ႈသဵင်ယႂ်ႇၶဝ် မႃးႁွင်ႉၽဵင်းႁွင်ႉၵႂၢမ်းဝႃႈ တႃၵေႃႈၶႂ်ႈႁၼ် ႁူၵေႃႈၶႂ်ႈယိၼ်း ၵႃႈသိုဝ်ႉၶဝ်ႈၵေႃႈ ၵႃႈၼၼ်ႉၵႃႈၼႆႉဝႃႈၼႆ ၶၢမ်ႇသုမ်းငိုၼ်းသုမ်းတွင်း ႁႂ်ႈၵႂႃႇသိုဝ်ႉၶဝ်ႈတူၺ်းၼၼ်ႉၶႃႈၼႃ။ တၢင်းႁူ ႁူၼႆႉၵေႃႈ ပေႃးပိူၼ်ႈမႃးလႃႇၶႃႈၼေႃႈ၊ ပေႃးပိူၼ်ႈမႃးလႃႇၵေႃႈ ႁၢမ်ႈၽိတ်းၸႂ် ၸႃႉႁူၸႃႉၸႂ်ၼၼ်ႉၶႃႈ ဢမ်ႇမႅၼ်ႈ ၵဵဝ်ႇဢလူဝ်ႇ။ ၵမ်းၼႆႉ တၢင်းၶူႈလင်ႁဝ်းၶႃႈၼေႃႈ၊ တၢင်းၶူႈလင်ႁဝ်းၼႆႉၵေႃႈ ၶႂ်ႈၼူမ်ဢၼ်ႁွမ် ဢၼ်ႁိုၼ်း ဢၼ်ႁူၺ်း ဢၼ်မႅၼ်ႈၸႂ်ၸဝ်ႈၵဝ်ႇ။ မိူၼ်ၸိူင်ႉၼင်ႇ မုၼ်ၼ်ၼင်ႇပႅင်ႈၼႆႉ ၵႃႈၶၼ်မၼ်း ပဵၼ် 200-300 400-500 ပဵၼ် 1000 2000 ၵေႃႈသိုဝ်ႉ ယဝ်ႉၵေႃႈတႃးၵေႃႈႁွမ်ၼၼ်ႉၶႃႈၼႃ။ ၼမ်ႉႁွမ်ၸိူဝ်းၼႆႉ သိုဝ်ႉသိတ်ႇသိုဝ်ႉတႃးႁႂ်ႈၼႃ။ ၵမ်းၼႆႉ ၶူႈလင်ႁဝ်းၶႃႈၼႆႉၵေႃႈ ပေႃးလႆႈႁူဝ်ၼူမ်ၼႆၵေႃႈ ပဵၼ်ၸႂ်လေႃးၽ ပေႃႇၶိုၼ်ႈမႃး။ ၵမ်းၼႆႉ ပေႃးဝႃႈ ဢၢႆမဵၼ်တူႇမဵၼ်ၼဝ်ႈ ဢၼ်ဢမ်ႇထုၵ်ႇၸႂ်ႁဝ်း ၶဝ်ႈမႃးၶူႈလင်ႁဝ်းၼႆၵေႃႈ ႁမ်ႉပဵၼ်ၸႂ်တေႃးသၶႃႈၼေႃႈ။ မိူၼ်ၸိူင်ႉၼင်ႇ မီးၵူၼ်းၵေႃႉၼိုင်ႈ မႃးတူတ်းထိမ်းႁဝ်းၼႆ မၼ်းမဵၼ်ၼႃႇၼႆ ၸႂ်လမ်ႁင်းမၼ်းၶႃႈၼႆ မႂ်းမႃးတူတ်းထိမ်းၵဝ် ၸိူင်ႉၼၼ်ၸိူင်ႉၼႆ လႃႇၵၼ်ၽိတ်းၵၼ်ၶႃႈၼႃ။ ပဵၼ်ၸိူင်ႉၼႆ မိူၼ်ၸိူင်ႉဢၢႆဝူဝ်းတူႇၵႂၢႆးၼဝ်ႈ ၸိူင်ႉၼႆ ၶဝ်ႈၶူႈလင်ႁဝ်းမႃးၼႆ ႁဝ်းဢမ်ႇၵျိူၵ်ႈဢမ်ႇလူဝ်ႇၶႃႈၼေႃႈ ၸၢင်ႈပဵၼ်ၸႂ်လမ်တေႃးသၼႆၶႃႈၼေႃႈ။ ၵမ်းၼႆႉ တၢင်းလိၼ်ႉႁဝ်းၶႃႈၼႆႉ တၢင်းလိၼ်ႉႁဝ်းၶႃႈၼႆႉၵေႃႈ ၵျိူၵ်ႈၼႃႇၶႃႈ ၵိၼ်မူၵထႃႉၶႃႈၼေႃႈ။ မူၵထႃႉဝႃႈ ၵႆႇၵထႃႉဝႃႈ ၵႆႇယၢင်ႈ မူယၢင်ႈ သႆႈယၢင်ႈၼႆ ၵူႈၸိူဝ်ႉၵူႈမဵဝ်းၼႆႉ ဢၼ်ပဵၼ်ၼိူဝ်ႉပိူၼ်ႈ လိူတ်ႈပိူၼ်ႈ တင်းလူင်တင်းလၢႆၼႆႉ ဢဝ်ၶဝ်ႈၵႂႃႇၼႂ်းလိၼ်ႉႁဝ်းၼႆႉၶႃႈၼေႃႈ။ ၵမ်ႈၽွင်ႈမၼ်းၵေႃႈ တေဝႃႈ ၵူၼ်းၵိၼ်ၸေးၶဝ်ၼႆႉ မီးဝူတ်ႈမီးၵၢမ်ႇလူင် မိူၼ်ဝူဝ်းမိူၼ်ၵႂၢႆးၵူၺ်းဢေႃႈၼႆ။ ၵမ်ႈၽွင်ႈမၼ်းသမ်ႉ ၵႂႃႇထၢင်ႇလဵၵ်ႉၵူၼ်း ဢၼ်တီႈပိူၼ်ႈၵိၼ်ဢသၢၵ်ႈလွတ်ႈ ၵူၼ်းၵိၼ်ၸေးၶႃႈၼႃ။ ပေႃးဝႃႈၵိၼ်ၸေး ၵိၼ်ဢသၢၵ်ႈလွတ်ႈႁေ မျၢတ်ႈၼႄ ဝူဝ်းၵႂၢႆးၸိူဝ်းၼၼ်ႉၵေႃႈ မျၢတ်ႈဢေႃႈၼႆဝႃႈၼႃ။ မၼ်းၵႂႃႇၸိူင်ႉၼၼ်။ ဢၼ်တီႈပိူၼ်ႈၵိၼ်ၸေး ၵိၼ်ဢသၢၵ်ႈလွတ်ႈၼႆႉၼႆ ပိူၼ်ႈၵေႃႈမီး ပဝ်ႉမၢႆယိူင်းဢၢၼ်းၶွင်ပိူၼ်ႈၶႃႈၼေႃႈ။ ပဝ်ႉမၢႆယိူင်းဢၢၼ်းၶွင်ပိူၼ်ႈၼၼ်ႉ ၵွပ်ႈသင်လႄႈ ပိူၼ်ႈၵိၼ်ဢသၢၵ်ႈလွတ်ႈၶႃႈလႃႇၼႆ ၼိုင်ႈၶႃႈၼေႃႈ ပိူၼ်ႈဢမ်ႇၶႂ်ႈၶႃႈသတ်းတတ်းၸီးဝိတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သိၼ်မၢႆ 1 ၽြႃးပဵၼ်ၸဝ်ႈႁဝ်းၶႃႈၵေႃႈ ႁေႃးမႃးၶႃႈၼႃ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆ ၵႃႈပဵၼ်တူဝ်သတ်ႉတဝႃႇ တင်းလူင်တင်းလၢႆ တင်ႈတႄႇဢဝ်မႅင်းလႅင် တေႃႇတူဝ်ၸၢင်ႉၼႆႉ ယႃႇပေၶႃႈ ယႃႇပေႁႅမ်ယဝ်ႉၼႆ ႁႂ်ႈမီးၸႂ်မႅတ်ႉတႃႇ ဢီးလူၼိူဝ်ဝေႇၼေႇယသတ်ႉတဝႃႇၼႆ ၽြႃးပဵၼ်ၸဝ်ႈႁေႃးဝႆႉပၼ် ၶေႃႈၼႆႉၶႃႈၼေႃႈ။ ၼႂ်းသိၼ်ႁႃႈၶေႃႈၼၼ်ႉ မႃးဢွၼ်တၢင်းသုတ်းပိူၼ်ႈၶႃႈ ပႃႇၼႃႇတိပၢတ်ႈၼႆ လွင်ႈၶႃႈသတ်း ဢသၢၵ်ႈပိူၼ်ႈတၢႆၼႆၶႃႈၼေႃႈ။ ၵမ်ႈၽွင်ႈႁဝ်းဝႃႈ ပိူၼ်ႈၶႃႈႁႅမ်တၢႆယဝ်ႉလူင် ႁဝ်းမႃးၵိၼ်ၼႆ မၼ်းၽိတ်းၼႆၶႃႈဝႃႈၼႃ။ ၵူၺ်းၼႃႇ ပေႃးဝႃႈဢမ်ႇမီးၵူၼ်းၵိၼ်ၵေႃႈ မၼ်းၵေႃႈတေဢမ်ႇမီးၵူၼ်းၶႃႈၶႃႈၼေႃႈ။ ႁဵတ်းသင်လႄႈ ပိူၼ်ႈလဵင်ႉဝႆႉဝူဝ်းၼႆႉ ပဵၼ်ၽၢမ်းပဵၼ်ၽၢမ်း လဵင်ႉၵႆႇပဵၼ်ၶွၵ်ႈပဵၼ် ဢၢၼ်ႇမိုၼ်ႇဢၢၼ်ႇႁဵင်မၼ်းၼႆၶႃႈၼႃႇ။ ၶႃႈႁဝ်းၵႂႃႇႁၼ်ၽၢမ်းၵႆႇ တၢင်းသၼ်သၢႆးမႄႈၸူဝ်ႉၼႆႉ တၢင်းမႄႈၸူဝ်ႉသၼ်သၢႆးၵေႃႈမီး တၢင်းမႄႈတႅင်ႇမႄႈလိမ်းၼႆႉၵေႃႈ မီးၽၢမ်းၵႆႇၶႃႈၼႃႇ။ ပေႃးတေၶဝ်ႈၵႂႃႇၼႂ်းၽၢမ်းၼႆႉ တေလႆႈလၢင်ႉ ပုတ်ႈၶူဝ်းပုတ်ႈလဵင်းႁေ လၢင်ႉတိၼ်လၢင်ႉမိုဝ်းႁေ လီလီငၢမ်းငၢမ်း ၵူဝ်ၵႆႇၶဝ်တၢႆၼႆၶႃႈဝႃႈ။ ၵူဝ်ႁဝ်းၼႆႉ ၸပ်းၸိူဝ်ႉရူၵ်ႈႁေ ၶဝ်ႈၵႂႃႇၼႂ်းၼၼ်ႉ ၵူဝ်ၸိူဝ်ႉရူၵ်ႈႁဝ်းၶႃႈၼႆႉ ၵႂႃႇတိတ်းၵႆႇၶဝ် ၶဝ်တၢႆၼႆၶႃႈဝႃႈ။ ၵႆႇၶဝ်ၼႆႉ သမ်ႉတေလႆႈပိုတ်ႇၽဵင်းပၼ်ထႅင်ႈၶႃႈၼႃႇ။ ပိုတ်ႇဝိထယုပၼ် ပိုတ်ႇၽဵင်းပၼ် ပေႃးၽႃႉလင်ၽႃႉၽႃႇၼႆ ၵႆႇမဵဝ်းၼၼ်ႉ မၼ်းတူၵ်းၸႂ်ငၢႆႈၼႃႇၶႃႈၼႃႇ။ ပေႃးဝႃႈဢမ်ႇပိုတ်ႇၽဵင်းပၼ် ဢမ်ႇပဝ်ႇၽတ်ႉလူမ်းပၼ်ၼႆ ပေႃးၽႃႉလင်မႃးပလၢင်းၼႆ မၼ်းတူၵ်းၸႂ်ႁေ တၢႆပဵၼ်ၼႃႇသဵင်ႈၶႃႈၼႃႇ။ ၵႆႇၸိူဝ်းၼၼ်ႉ မၼ်းတၢႆငၢႆႈၼႃႇ။ ၸွင်ႇလၢႆဝႃႈ ၵူၼ်းႁဝ်းၼႆႉ ၵိၼ်ၼိူဝ်ႉၵႆႇထွတ်ႈဝႃႈ ၵႆႇယၢင်ႈမိူဝ်ႈလဵဝ်ၼႆႉၼႆ ယေႃးၵႃႇတၢင်းပဵၼ်မၼ်း ပဵၼ်ငၢႆႈၼႃႇၶႃႈ။ ၵမ်းဝႃႈ ပဵၼ်မႆႉၵဵၼ်းဝႃႈ ပဵၼ်ရူၵ်ႈမရဵင်း ပဵၼ်ပဝ်ႇဝၢၼ် ၶႆမၼ်းဢုတ်ႉတၼ်ၼႂ်းသဵၼ်ႈလိူတ်ႈဝႃႈ ပဵၼ်လိူတ်ႈႁူဝ်ၸႂ်ဝႃႈ ႁဵတ်းၼႆ ၵွပ်ႈပိူဝ်ႈဝႃႈ ၵႂႃႇၵိၼ်ၵႆႇ ဢႃႁၢၼ်မူ ဢႃႁၢၼ်ၸိူဝ်းၼႆႉ မဵဝ်းတၢႆငၢႆႈလၢႆလၢႆၶႃႈၼႃႇ။ ယဝ်ႉၵေႃႈ ၵိၼ်ဢဝ် ဢၼ်ပိူၼ်ႈသိတ်ႇပိူၼ်ႈသမ်ႉပၼ်ယႃႈယႃမၼ်း ၸဵဝ်းယႂ်ႇၼႃႇ 45 ဝၼ်းၼႆႉ တူဝ်မၼ်းမီးပဵၼ်ၵီႇလူဝ်ႇ 2 ၵီႇလူဝ်ႇၶႃႈၼႃႇ ၵႆႇဢႃႁၢၼ်ၸိူဝ်းၼႆႉၶႃႈၼႃႇ။ ပေႃးပဵၼ်ၵႆႇထမ်ႇမၸၢတ်ႈ ၵႆႇထမ်ႇမတႃႇၶွင်ႁဝ်းလဵင်ႉႁင်းၵူၺ်းၼႆႉၶႃႈၼႃႇ 3 လိူၼ်ပုၼ်ႉၵွၼ်ႇၶႃႈ ၸင်ႇတေမီး 1 ၵီႇလူဝ်ႇၶႃႈၼႃႇ။ 3 လိူၼ် 4 လိူၼ်ပုၼ်ႉၵွၼ်ႇ ၸင်ႇၵွႆႈတူဝ်ယႂ်ႇၶႃႈၼေႃႈ။ ဢၼ်ၼၼ်ႉလႆႈ 45 ဝၼ်း လိူၼ်ပၢႆၽၢၵ်ႇၼႆႉ တူဝ်မၼ်းပေႃးမီးပဵၼ်ၵီႇလူဝ်ႇ 2 ၵီႇလူဝ်ႇၶႃႈၼႃႇ။ မၼ်းပဵၼ်ၼၼ် ၵွပ်ႈပိူဝ်ႈဝႃႈ ပိူၼ်ႈလူဝ်ႇလႆႈလဵင်ႉႁႂ်ႈမၼ်းယႂ်ႇဝႆး လူဝ်ႇလႆႈၶၢႆ လူဝ်ႇလႆႈၶႃႈ လူဝ်ႇလႆႈႁႅမ် လူဝ်ႇလႆႈမႃးႁဵတ်းၵႆႇထွတ်ႈႁၢတ်ႇယႂ်ႇ ဢၼ်ၶဝ်ဝႃႈၶႃႈၼႃႇ။ လူဝ်ႇလႆႈမႃးႁဵတ်းၵႆႇယၢင်ႈႁႃႈလၢဝ်းၼၼ်ႉၼႃႇ ႁဝ်းဝႃႈမၼ်းၵိၼ်ဝၢၼ်ၼႃႇ ဢရွႆႇၼႃႇၼႃႇ ပိူၼ်ႈသိတ်ႇသမ်ႉပၼ်ယႃႈယႃ ႁႂ်ႈမၼ်းၸဵဝ်းယႂ်ႇ ၸိူင်ႉၼၼ်ၶႃႈၼႃႇ။ လုၵ်ႈဢွၼ်ႇမႄႈယိင်းမိူဝ်ႈလဵဝ်ၼႆႉၵေႃႈ ၸဵဝ်းယႂ်ႇၼႃႇၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၵိၼ်ၵႆႇ ဢႃႁၢၼ်မူ ဢႃႁၢၼ်ၸိူဝ်းၼႆႉ ဢႃႇယု 12 13 ၼႆႉ ပဵၼ်သၢဝ်ၼူမ်းပေႃးယႂ်ႇယဝ်ႉၶႃႈၼႃႇ။ ဢၼ်ပရၸမ်လိူၼ်မၼ်းပေႃးမႃးၶႃႈၼႃႇ။ မၼ်းပဵၼ်ၸိူင်ႉၼႆ ယေႃးၵႃႇၵေႃႈၼမ်ၶႃႈၼေႃႈ။ ၵူၼ်းႁဝ်းၶႃႈမိူဝ်ႈလဵဝ်ၼႆႉ ၸႂ်ၵေႃႈပိတ်း ၸႂ်ၵေႃႈႁၢဝ်ႈ ႁဵတ်းၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈၵိၼ်ၼိူဝ်ႉပိူၼ်ႈ လိူတ်ႈပိူၼ်ႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းၵျေႃႇႁဝ်းၼႆႉ ဢဝ်တၢင်းတုၵ်ႉၶၶွင်ပိူၼ်ႈမႃးလႅၵ်ႈၼၼ်ႉၶႃႈၼႃႇ။ ၵမ်ႈၽွင်ႈ ႁမ်ႉၸွမ်းသူပ်းဢလူဝ်ႇတူဝ်ၸႂ်ၸဝ်ႈၵဝ်ႇဝႃႈ ပိူၼ်ႈႁႅမ်မႃးတၢႆယဝ်ႉ ႁဝ်းၵႂႃႇသိုဝ်ႉၼႂ်းၵႃႇတူင်ႇ ႁဝ်းဢမ်ႇႁူႉ ဢၼ်ၵေႃႉႁႅမ်ၵူၺ်းဢႃႈလႆႈ ဢပျတ်ႈၼႆႉ ၵေႃႉႁႅမ်ၵေႃႈလႆႈ ၵေႃႉၵိၼ်ၵေႃႈလႆႈၼႆၶႃႈဝႃႈၼႃႇ။ ဢပျတ်ႈတၢင်းၽိတ်းၼႆၶႃႈၼႃႇ။ မၼ်းမႅင်ႇၵၼ်ၵေႃႉၶိုင်ႈၼႆၶႃႈ။ ပေႃးဝႃႈ ဢမ်ႇမီးၵူၼ်းၵိၼ်ၼႆ မၼ်းၵေႃႈဢမ်ႇမီးၵူၼ်းႁႅမ်ၶႃႈၼေႃႈ။ ပိူၼ်ႈလဵင်ႉဝႆႉၵႆႇပဵၼ်ၽၢမ်း ပဵၼ်ၽၢမ်းဝူဝ်းၸိူဝ်းၼႆႉၶႃႈၼေႃႈ။ ပိူၼ်ႈလဵင်ႉဝႆႉတွၼ်ႈတႃႇသင်ၶႃႈ၊ တွၼ်ႈတႃႇတေၶၢႆႁႂ်ႈမႃးလႅၵ်ႈငိုၼ်းၶႃႈၼေႃႈ။ တွၼ်ႈတႃႇတေလႆႈငိုၼ်း ႁႂ်ႈတေလႆႈသိုဝ်ႉလူတ်ႉသိုဝ်ႉၵႃးၶႅမ်ႉၶႅမ်ႉ။ ၵူၼ်းလဵင်ႉၼႆႉတႄႉ ၵႃးၶႅမ်ႉၼႃႇႁႃႉ၊ လူတ်ႉဢွင်ႇၵႃးပဵၼ် 2-3 လၢၼ်ႉ၊ လူတ်ႉပဵၼ်ႉဢွင်ႇ လူတ်ႉမႃးၸၢၵ်ႇယူးရူပ်ႉၸိူဝ်းၼၼ်ႉၶႃႈၼႃႇ။ ၶီႇယဝ်ႉၵေႃႈ သူဝ်းၼႄၵၼ် သမ်ႇၼႄၵၼ် ၵျွႃးၼႄၵၼ် ၵျွႃးၵႂႃႇၵျွႃးမႃး သမ်ႇၵႂႃႇသမ်ႇမႃး ၶီႇဝႆးၼႃႇ ပူၼ်ႉတီႈဢဝ်ၵႂႃႇၽႃႇသဝ်ၾႆး ဢမ်ႇတၢႆပႅတ်ႈၼေႃႈၶႃႈၼႃႇ။ ႁဵတ်းသင်လႄႈ ဢိင်သၼ်ႇၽႅၼ်ႇလိၼ်ဝႆၶႃႈလႃႇ မိူင်းႁဝ်းၼႆႉ။ မိူင်းမၢၼ်ႈၼႆႉ ႁဵတ်းသင်လႄႈ ပဵၼ်မိူင်းပုတ်ႉထၽႃႇသႃႇ မိူင်းဢၼ်တီႈၼပ်ႉယမ် ၽြႃး တြႃး သင်ႇၶႃႇ။ သင်ႇၶႃႇၼႂ်းမိူင်းမၢၼ်ႈၼႆႉ ၼမ်လိူဝ်မိူင်းထႆးၼႆႉထႅင်ႈၶႃႈၼႃႇ။ သင်ႇၶႃႇၼႂ်းမိူင်းမၢၼ်ႈၼႆႉ တင်းမူတ်းၼႆႉ မီးယူႇမွၵ်ႈ 500,000 ပႃးၼႆၶႃႈဝႃႈ။ ၸဵမ်ၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်းၶႃႈၼႃႇ။ မိူင်းထႆးၼႆႉ တေမီးမွၵ်ႈ 300,000 ၼႆၶႃႈဝႃႈၼႃႇ။ သင်ႇၶႃႇရႁၢၼ်းၼႆႉ တေဢမ်ႇပေႃးၼမ်ပဵင်းမိူင်းမၢၼ်ႈၶႃႈၼေႃႈ။ မိူင်းမၢၼ်ႈၼႆႉ လႆႈထီႉၼိုင်ႈၶႃႈဝႃႈ သင်ႇၶႃႇသႃႇသၼႃႇ။ ၵူၺ်းၵႃႈ ႁဵတ်းသင်လႄႈ သႃႇသၼႃႇသင်ႇၶႃႇၶဝ်ၸဝ်ႈ ထုၵ်ႇၽႅၼ်ႇလိၼ်ဝႆယဝ်ႉ ၵျွင်းလူမ်ႉတဵင် ၵူၼ်ႇပင်းလူႉလႅဝ်သႂ်ႇတူဝ်ၶဝ်ၸဝ်ႈၶႃႈလႃႇၼႆ ယွၼ်ႉပိူဝ်ႈဝႃႈ ၶဝ်ၸဝ်ႈၵေႃႈ ဢမ်ႇၵိၼ်ဢသၢၵ်ႈလွတ်ႈၶႃႈၼႃႇ။ ယဝ်ႉၵေႃႈ ႁမ်ႉၵိၼ်ၼိူဝ်ႉၵိၼ်ပႃ ၵူႈတႃႇၵူႈတႃႇ တၵႃႇဢၼ်ၵေႃႉၵႂႃႇႁဵတ်းလဵင်ႉ ၵႂႃႇႁႃပူႁႃပႃ ႁမ်ႉမႃးလွင်းသွမ်း ႁမ်ႉလဵင်ႉသင်ႇၶႃႇၸဝ်ႈႁႂ်ႈၼႆ ဝူတ်ႈဢပျတ်ႈမၼ်းၵေႃႈ ၽေမႅင်ႇၵၼ်ၵေႃႉၶိုင်ႈၼၼ်ႉၶႃႈၼႃႇ။ လႆႈယိၼ်းၶၢဝ်ႇဝႃႈ သင်ႇၶႃႇၸဝ်ႈ ရႁၢၼ်းၸဝ်ႈ တဵမ်ၸဝ်ႈသၢင်ႇၼႆႉ တၢႆၵႂႃႇၼႆႉ မွၵ်ႈ 1000 ပၢႆၼႆၶႃႈၼေႃႈ။ တီႈမိူင်းမၢၼ်ႈၼႆႉ ၵမ်ႈၽွင်ႈၵေႃႈ တိုၵ်ႉႁႃတွပ်ႇလိၵ်ႈယူႇၵေႃႈတၢႆ။ ၼၢႆးၶၢဝ်ၼႆႉ တၢႆၵႂႃႇတီႈ 800 ပၢႆၼႆၶႃႈၼေႃႈ။ တၢႆၵႂႃႇ 800 ပၢႆၶႃႈ။ ၼၢႆးၶၢဝ်ၵေႃႈဢမ်ႇလွတ်ႈ သင်ႇၶႃႇရႁၢၼ်းၵေႃႈဢမ်ႇလွတ်ႈ ၵၢၼ်ႇၵျွင်းၶွင်သႅင် ၸေႇတီႇၵွင်းမူး ဢၼ်ၸိုဝ်ႈသဵင်လင် ၸိူဝ်းၼႆႉၵေႃႈ ထုၵ်ႇလူမ်းပတ်ႉလူမ်းပဝ်ႇ ထုၵ်ႇၽႅၼ်ႇလိၼ်ဝႆႁႅဝ်လႄႈ ၵူၼ်ႇပင်းလူႉလႅဝ်ၵႂႃႇ။ တင်ႈတႄႇႁဝ်းၶႃႈၵိူတ်ႇမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ၽြႃးလူင်မႁႃႇမျၢတ်ႈမုၼိမၼ်းတလေးၼႆႉ ဢမ်ႇတွၼ်ႉလူႉလႅဝ်ယွၼ်ႉ လူမ်းပတ်ႉလူမ်းထွင်းလႄႈ ဢမ်ႇတွၼ်ႉလူႉလႅဝ်ယွၼ်ႉ ဢိင်ႇသၼ်ႇၶႃႈၼေႃႈ။ ပီၼႆႉၼႆႉ ၽြႃးလူင်မႁႃႇမျၢတ်ႈမုၼိမၼ်းတလေးၼႆႉ ၵျွင်းမၼ်းၸဝ်ႈၼႆႉ လူႉလႅဝ် ထီးမၼ်းႁၵ်းပုတ်းလူင်းၵႂႃႇၶႃႈၼေႃႈ။ ၵမ်းၼႆႉၼႆႉ တႄႇဝႃႈ တူဝ်ၽြႃးပဵၼ်ၸဝ်ႈႁဝ်းၶႃႈတႄႉၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၶႃႈၼေႃႈ။ ပေႃးဝႃႈၽြႃးပဵၼ်ၸဝ်ႈၼႆႉၵေႃႈ တေမီးၽီလီၽီထွတ်ႈၽီမျၢတ်ႈၵေႃႈ ႁူမ်ႇငမ်းၵုမ်ၶွင်းဝႆႉပၼ်ပႃးယူႇၼႆ။ ၵူၺ်းၵႃႈ ဢၼ်ၸေႇတီႇၵွင်းမူးၵၢၼ်ႇၵျွင်းၶွင်သႅင် ၽြႃးပဵၼ်ၸဝ်ႈႁဝ်းၶႃႈၵေႃႈ လႆႈလူႉလႆႈလႅဝ် ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၶႃႈၼေႃႈ ၵူၼ်းႁဝ်းၶႃႈၼႆႉ ၸႂ်လေႃးၽ တေႃးသ မေႃးႁ မၼ်းႁႅင်းယႂ်ႇၼႃႇ ဢလႃးယဝ်ႉၶႃႈၼေႃႈ။ ၵႂၢမ်းမၢၼ်ႈႁဝ်းဝႃႈ ၵႂၢမ်းတႆးႁဝ်းဝႃႈ သူပ်းထိုဝ်ပၢၵ်ႇ သၢၵ်ႇထိုဝ်သိၼ်ၼႆႉ ၶႃႈဢမ်ႇပေႃးမေႃဝႃႈ သူပ်း ၵႂၢမ်းထႆးပိူၼ်ႈဝႃႈႁိုဝ်ၵေႃႈ ပၢၵ်ႇထိုဝ်သိၼ် မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ်ၼႆၶႃႈၼေႃႈ။ သူပ်းႁဝ်းတႄႉဝႃႈ ၽြႃး ၽြႃးၼႆၶႃႈဝႃႈ။ ၵမ်းၼႆႉ တိၼ်မိုဝ်းႁဝ်းၶႃႈ ႁမ်ႉယၢဝ်းၼႃႇၼႆၶႃႈၼေႃႈ။ ၵႂၢမ်းမၢၼ်ႈတႄႉဝႃႈ ပၸတ်ႉတေႃႉ ၽယႃး ၽယႃးၼႆဝႃႈ လႅတ်ႉတေႃႉ ၵႃႇယႃႇ ၵႃႇယႃႇၼႆၶႃႈဝႃႈၼႃႇ ၵႂၢမ်းမၢၼ်ႈဝႃႈၼေႃႈ။ ပေႃးၵႂၢမ်းထႆး ပိူၼ်ႈႁွင်ႉဝႃႈ မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ တီႈမိူင်းမၢၼ်ႈၼႆႉၵေႃႈ ၼပ်ႉတႄႉၼပ်ႉယမ်ၽြႃးပဵၼ်ၸဝ်ႈၶႃႈၼႃႇ ၼပ်ႉယမ်ၽြႃးပဵၼ်ၸဝ်ႈ ၵူၺ်းၵႃႈ ဢမ်ႇပေႃးသူႈႁဵတ်းၸွမ်းၽြႃးပဵၼ်ၸဝ်ႈသင်ႇသွၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပူဝ်ႇၶျူၵ်ႉမူးၵျီး မိၼ်းဢွင်ႇလၢႆႇၼႆႉၵေႃႈ ၼပ်ႉယမ်ၼႃႇၶႃႈ ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈ။ ၵမ်းဝႃႈ ပူဝ်ႇၶျူၵ်ႉမူးၵျီး မိၼ်းဢွင်ႇလၢႆႇ ၵႂႃႇႁဵတ်းဝတ်ႉႁဵတ်းၵျွင်းလူႇ ၵႃႈၼၼ်ႉၵႃႈၼႆႉဝႃႈ ၵမ်းဝႃႈ ၵႂႃႇလူႇတၢၼ်းသၢင်ႇၵၢၼ်း ၵႃႈၼၼ်ႉၵႃႈၼႆႉဝႃႈၼႆ ၵႂႃႇဝႆႈၸေႇတီႇၵွင်းမူးၸိုဝ်ႈသဵင်ယႂ်ႇ ၵႃႈၼၼ်ႉၵႃႈၼႆႉဝႃႈ ႁဵတ်းၼႆၼႃႇ။ ၵူၺ်းၵႃႈ မၼ်းႁမ်ႉသင်ႇသိုၵ်းႁၢၼ်မၼ်း ၵႂႃႇတီႉပိူၼ်ႈ ၵႂႃႇမတ်ႉပိူၼ်ႈ ၵႂႃႇၺႅပ်းပိူၼ်ႈ ၶႃႈႁႅမ်ပိူၼ်ႈတၢႆ ႁဵတ်းၼႆဢႃႈ။ ယွၼ်ႉပိူဝ်ႈမီးဝူတ်ႈမီးဝဵၼ်းၼမ်ၼႃႇၼေႃႈ မိူင်းမၢၼ်ႈၼႆႉ တွင်ႈၵႃႈၺႃးၽေးသၽႃႇဝ ၽေးၽႅၼ်ႇလိၼ်ဝႆၶႃႈၼေႃႈ။ ၽေးၽႅၼ်ႇလိၼ်ဝႆတီႈၸၵၢႆးၼႆႉၶႃႈၼေႃႈ ၸၵၢႆး မၼ်းတလေးၼႆႉၵေႃႈ လူႉသုမ်းၼမ်လိူဝ်ပိူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ ဢမ်ႇမီးသိၼ်မီးထမ်းၶႃႈၼေႃႈ။ ၵူၼ်းမိူင်းၽၵ်းၵႃႇတင်းလၢႆလႄႈ သင်ႇၶႃႇရႁၢၼ်းၶဝ်ၸဝ်ႈၵေႃႈ မၵ်ႉၼိူဝ်ႉမၵ်ႉပႃၼႃႇၶႃႈၼေႃႈ မၵ်ႉၼိူဝ်ႉမၵ်ႉပႃၼႃႇ။ ဢၼ်ပဵၼ်တၵႃႇရႁၢၼ်းၶဝ်ၵေႃႈ ဢွၼ်ၵၼ်ၵႂႃႇႁႃပူႁႃပႃၶႃႈၼေႃႈ ဢဝ်မႃးလူႇမႃးလွင်းပၼ်သင်ႇၶႃႇရႁၢၼ်းၸဝ်ႈ သင်ႇၶႃႇရႁၢၼ်းၸဝ်ႈၵေႃႈ ဢွၼ်ၵၼ်ၵိၼ်ပဵၼ်ဝၢၼ်ပဵၼ်မၼ်း ၵိၼ်ၼိူဝ်ႉၵိၼ်လိူတ်ႈပိူၼ်ႈ ၵိၼ်ၼမ်ႉၼွင်ပိူၼ်ႈၶႃႈၼေႃႈ။ ဝႃႈၼႃႇ ဝႃႈၼႃႇ ၽြႃးပဵၼ်ၸဝ်ႈဝႃႈ ၵိၼ်ၼိူဝ်ႉလႆႈယူႇ ၽြႃးပဵၼ်ၸဝ်ႈဢမ်ႇပိယၢပ်ႇၼႆ ဢဝ်ၶေႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၸဝ်ႈတေႇဝတၢတ်ႈမႃးတုၵ်းယွၼ်းၽြႃးပဵၼ်ၸဝ်ႈဝႃႈ ႁႂ်ႈၸဝ်ႈရႁၢၼ်းၶဝ် ၵိၼ်ဢသၢၵ်ႈလွတ်ႈဝႃႈၼႆ ၽြႃးပဵၼ်ၸဝ်ႈဢမ်ႇယွမ်းႁပ်ႉၼႆ ၽြႃးပဵၼ်ၸဝ်ႈပၼ်ၵိၼ်ၼိူဝ်ႉယူႇၼႆၶႃႈၼေႃႈ။ ဢွၼ်ၵၼ်ႁဵတ်းၵိၼ်ၼိူဝ်ႉတိၵ်းတိၵ်းၼႆ ၵမ်းၼႆႉၵေႃႈ ဢၼ်ဝိၺ်ႇၺၢၼ်ႇၶႂၼ်ငဝ်း ဢၼ်တီႈမူမႃၵႃၵႆႇဝူဝ်းၵႂၢႆးၸိူဝ်းၼႆႉၶႃႈၼေႃႈ ၵႂႃႇယဵၼ်းပဵၼ်ၸဝ်ႈၵၢမ်ႇၼၢႆးဝဵၼ်းႁေၼႆ ၶိုၼ်းမႃးဢဝ်ၸီးဝိတ်ႉၵူၼ်းႁဝ်းၵႂႃႇ ၶိုၼ်းမႃးဢဝ်ဢသၢၵ်ႈသၢႆၸႂ်ၵူၼ်းႁဝ်းၵႂႃႇၼၼ်ႉၶႃႈၼေႃႈ။ ၼၼ်ႉၼႃႇ လွင်ႈတၢင်းၵိၼ်ၸေး ၵိၼ်ဢသၢၵ်ႈလွတ်ႈၼႆႉၵေႃႈ ပိူၼ်ႈၵေႃႈမီးပဝ်ႉမၢႆၶွင်ပိူၼ်ႈၶႃႈၼေႃႈ။ ပိူၼ်ႈၵေႃႈမီးပဝ်ႉမၢႆၶွင်ပိူၼ်ႈၼိုင်ႈ ပိူၼ်ႈၵေႃႈဢမ်ႇၶႂ်ႈၶႃႈသတ်း ဢမ်ႇၶႂ်ႈတတ်းၸီးဝိတ်ႉၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇတၢင်းမိူင်းထႆႇဝၢၼ်ႇၶႃႈၼေႃႈ မိူင်းထႆႇဝၢၼ်ႇၼႆႉ ပိူၼ်ႈၼပ်ႉယမ် သႃႇသၼႃႇမႁႃႇယၢၼ်ႇၶႃႈၼေႃႈ။ သႃႇသၼႃႇမႁႃႇယၢၼ်ႇၵေႃႈပဵၼ် ၸဝ်ႈမႄႈၵွၼ်းဢိမ်ၶႃႈၼေႃႈ။ ၸဝ်ႈမႄႈၵွၼ်းဢိမ်ၼႆႉၵေႃႈ ပဵၼ်ၽြႃးၽူဝ်းထိသတ်းပႃးၼိုင်ႈၶႃႈၼေႃႈ။ ၽြႃးၽူဝ်းထိသတ်း ဢၼ်ဝႃႈၼႆႉ မၼ်းပွင်ႇဝႃႈ ၽြႃးဢလွင်းၶႃႈၼေႃႈ။ မိူဝ်းၼႃႈမႃးၼႆႉ တေပဵၼ်ၽြႃးမႃးသူၼိုင်ႈၼႆၶႃႈၼေႃႈ။ ႁမ်ႉပိူၼ်ႈႁမ်ႉၼပ်ႉထိုဝ် ၽြႃးပဵၼ်ၸဝ်ႈ ဢရိမိတေႇယၼႆၶႃႈၼေႃႈ။ ၽြႃးသီႇဢရိယမဵတ်ႉတရႆႇ ဢၼ်ပီႈၼွင်ႉထႆးၶဝ်ဝႃႈၶႃႈၼႃႇ ၽြႃးသီႇဢၼ် ဢၼ်ဝႃႈၼၼ်ႉ ဢၼ်ပီးပီးၼၼ်ႉၶႃႈၼေႃႈ ပီးပီးယႂ်ႇယႂ်ႇၼၼ်ႉ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈဢရိမိတေႇယ။ ၸၢတ်ႈၼိုင်ႈပၢၼ်ၼိုင်ႈၼၼ်ႉ မၼ်းၸဝ်ႈ လူင်းမႃးၵိူတ်ႇတီႈၼႂ်းမိူင်းၶႄႇၼႆၶႃႈၼေႃႈ။ မႃးၼုင်ႈႁဵတ်းသင် မႃးၼုင်ႈႁဵတ်းရႁၢၼ်းၼႆၶႃႈၼေႃႈ။ ႁမ်ႉပီးပီးႁဵတ်းၼၼ်ၼႆႉ ဢၼ်ၼၼ်ႉမၼ်းပဵၼ်ၸၢတ်ႈၵွၼ်ႇ ၽြႃးပဵၼ်ၸဝ်ႈဢရိမိတေႇယၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸဝ်ႈမႄႈၵွၼ်းဢိမ်ၼႆႉၵေႃႈ ပေႃႈမၼ်းၸဝ်ႈ မိူဝ်ႈပဵၼ်ၶုၼ်ႁေႃၶမ်းၼႆႉ မိူၵ်ႈၼႃႇလိူင်ႇၼႃႇ ဢဝ်ၾႆးၽဝ်ၵၢၼ်ႇၽဝ်ၵျွင်းဝႃႈသင်ဝႃႈၼႆ တူၵ်းမိူင်းငရၢႆးၵႂႃႇၼၼ်ႉၶႃႈၼႃႇ။ မၼ်းၵေႃႈလႆႈၵႂႃႇၶိုၼ်ႈၶျွတ်ႈ မၼ်းၵေႃႈမႃးၵျၢင်ႉၵမ်ၶတ်းၸႂ်တြႃး သမထဝိပသ်သၼႃႇၵမ်ႇမထၢၼ်းတြႃး ႁႂ်ႈလႆႈၸၢၼ်ႇဢၽိၺ်ႇၺၢၼ်ႇၼၼ်ႉၶႃႈၼႃႇ။ မၼ်းမေႃလမ်လိၼ် ဝိၼ်ႇၽႃႉ လမ်လိၼ်လူင်းၵႂႃႇမိူင်းငရၢႆးၼႆႉ ၵႂႃႇႁၼ်ပေႃႈမၼ်းတူၵ်းငရၢႆးၶႃႈၼေႃႈ။ ၵႂႃႇႁၼ်ပေႃႈမၼ်းတူၵ်းငရၢႆးႁႅဝ်ၼႆ ၸွႆႈဢဝ်ၵုသူဝ်ႇ မႃးႁဵတ်းၵုသူဝ်ႇတၢင်းလီႁႅဝ် သူင်ႇဢမျႃႉဝူၺ်ႇပၼ်ပေႃႈမၼ်းႁေ ဝူၺ်ႇထိုင်ၽီၵဵမ်မိူင်းငရၢႆးႁေၼႆၵေႃႈ လႆႈႁပ်ႉလွတ်ႈဢပျၢတ်ႈတၢင်းၽိတ်းၶိုၼ်ႈမႃး မႃးတၢႆပဵၼ်ဝူဝ်းၶႃႈၼႃႇၼေႃႈ။ ပေႃးမႃးတၢႆပဵၼ်ဝူဝ်းယဝ်ႉၼႆၵေႃႈ မၼ်းၼၢင်းၵေႃႈ ဢမ်ႇၵိၼ်ယဝ်ႉၼႆ ၼိူဝ်ႉတင်းလၢႆတင်းလူင်ၼႆႉ ၵူၼ်းႁဝ်းၵေႃႈ ၸၢင်ႈတၢႆပဵၼ်ဝူဝ်း ပဵၼ်ၵႂၢႆး ပဵၼ်ၵူႈမဵဝ်းမဵဝ်းၼႆၶႃႈၼေႃႈ။ ဢၼ်ႁဝ်းၶႃႈၵႂႃႇၵိၼ်ၼိူဝ်ႉပိူၼ်ႈၸိူဝ်းၼႆႉၵေႃႈ ပဵၼ်ပေႃႈမႄႈႁဝ်းၸၢတ်ႈၵွၼ်ႇၸိူဝ်းၼႆႉ ၶဝ်ၵေႃႈၸၢင်ႈတၢႆပဵၼ်သတ်းမႃး ၸၢင်ႈမႃးပဵၼ်ဝူဝ်းပဵၼ်ၵႂၢႆး ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၵေႃႈ ၸၢင်ႈလႆႈႁဵတ်းမႅၼ်ႈဢၵုသူဝ်ႇၼၼ်ႉၶႃႈၼႃႇ မႃးပဵၼ်ၵႆႇပဵၼ်မူၸိူဝ်းၼႆႉ။ ပေႃးဝႃႈႁဝ်းၶႃႈၶိုၼ်းၵိၼ်ၼိူဝ်ႉၵႆႇ ၼိူဝ်ႉမူ ၼိူဝ်ႉဝူဝ်း ၼိူဝ်ႉၵႂၢႆးၼႆႉ ဢမ်ႇႁူႉၼင်ႇတႃတၼ်း ဢမ်ႇႁၼ်ၼင်ႇတႃဝွတ်ႇၼၼ်ႉၶႃႈၼႃႇ။ မၼ်းၸၢင်ႈၵႂႃႇၵိၼ်ၺႃးၶိုၼ်းၼိူဝ်ႉပေႃႈမႄႈႁဝ်း မိူဝ်ႈၸၢတ်ႈၵွၼ်ႇၼႆၶႃႈၼေႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်ၼႆလႄႈ တၢင်းသႃႇသၼႃႇမႁႃႇယၢၼ်ႇပိူၼ်ႈၵေႃႈ ပိူၼ်ႈဢမ်ႇၵိၼ်ၼိူဝ်ႉၼႆၶႃႈၼေႃႈ။ ၼိုင်ႈ ပိူၼ်ႈၵေႃႈႁၵ်ႉပိူၼ်ႈၺႃးသတ်ႉတဝႃႇတင်းလၢႆလႄႈ ပိူၼ်ႈဢမ်ႇၵိၼ်ၼိူဝ်ႉၶႃႈၼေႃႈ။ သွင် ယွၼ်ႉပိူဝ်ႈဝႃႈ ၸႂ်ဢီးလူၼိူဝ်သတ်ႉတဝႃႇလႄႈ ဢမ်ႇၵိၼ်ၼိူဝ်ႉၶႃႈၼေႃႈ။ သၢမ် ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈပၢႆးယူႇလီၸဝ်ႈၵဝ်ႇၼႆႉ တဵမ်ထူၼ်ႈၶႃႈၼေႃႈ လႄႈ ဢမ်ႇၵိၼ်ၼိူဝ်ႉ။ ၵူၼ်းႁဝ်းၶႃႈၼႆႉၵေႃႈ ပေႃးဝႃႈၵိၼ်ၼိူဝ်ႉၼႃႇဢလႃးၼႆၵေႃႈ ယေႃးၵႃႇၵေႃႈၼမ်ၶႃႈၼေႃႈ။ ၵိၼ်ၼိူဝ်ႉၼမ်ၼႃႇၼႆၵေႃႈ ၸၢင်ႈပဵၼ်ယေႃးၵႃႇ သဵၼ်ႈလိူတ်ႈသမွင်တိပ်ႇဝႃႈၼႆၶႃႈၼေႃႈ။ ယၢင်ႇဢုတ်ႉတၼ်ႇၼႂ်းသဵၼ်ႈလိူတ်ႈ ၶႆမၼ်းဢုတ်ႉတၼ်ႇၼႂ်းသဵၼ်ႈလိူတ်ႈဝႃႈၼႆ ပေႃးႁဝ်းၶႃႈမႃးတူၺ်း ၸဝ်ႈထွတ်ႈၸဝ်ႈမျၢတ်ႈၶဝ်ၸဝ်ႈ ၵူႈၸဝ်ႈၵူႈပႃးၼႆၵေႃႈ ပိူၼ်ႈၵေႃႈၵိၼ်ဢသၢၵ်ႈလွတ်ႈၵၼ်ၵမ်ႈၼမ်ၼမ်ၶႃႈၼေႃႈ။ ၸႃႉပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ မိူၼ်ၸိူင်ႉၼင်ႇ ၸဝ်ႈပေႃႈၶူးဝႃး သိၼ်ထမ်းဝုၼ်းၸုမ်ႉႁဝ်းၶႃႈၼႆႉၵေႃႈ တင်ႈတႄႇမၼ်းပဵၼ်လုၵ်ႈဢွၼ်ႇ ဢႃႇယု 4 ၶူပ်ႇ 5 ၶူပ်ႇၼၼ်ႉ မၼ်းၸဝ်ႈၵေႃႈ ဢမ်ႇၵိၼ်ၼိူဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ မၼ်းၸဝ်ႈဢမ်ႇၵိၼ်ၼိူဝ်ႉၶႃႈလႃႇၼႆ ယွၼ်ႉပိူဝ်ႈဝႃႈ မၼ်းၸဝ်ႈၼႆႉ ပေႃးဝႃႈမၼ်းၸဝ်ႈၵိၼ်ၼိူဝ်ႉ ပေႃးၼႆၸိုင်ၼႆ ႁူဝ်ၶႆႈႁူဝ်မဝ်း ႁၢၵ်ႈၶိုၼ်းမူတ်းၼႆၶႃႈဝႃႈၼႃႇ။ ဢၼ်ပဵၼ်ၸဝ်ႈပေႃႈၶူးဝႃး သိၼ်ထမ်းဝုၼ်းၸုမ်ႉႁဝ်းၶႃႈၼႆႉ ႁဝ်းၶႃႈၵေႃႈလႆႈထွမ်ႇၼႂ်းသိုပ်ႇပိုၼ်းမၼ်းၸဝ်ႈၶႃႈၼေႃႈ။ မၼ်းၸဝ်ႈႁေႃးဝႆႉတီႈမိူင်းၼၢႆး ၵျွင်းသူးတွင်းပႄႉၼၼ်ႉ ပွၵ်ႈၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁမ်ႉႁေႃးထႅင်ႈတၢင်း ၵျွင်းၵၢင်မိူင်းလႃႈသဵဝ်ႈပုၼ်ႉထႅင်ႈပွၵ်ႈၼိုင်ႈ လၢႆလၢႆတီႈယူႇၶႃႈၼေႃႈ။ ၸဝ်ႈပေႃႈၶူးဝႃး သိၼ်ထမ်းဝုၼ်းၸုမ်ႉႁဝ်း ႁေႃးဝႆႉသိုပ်ႇပိုၼ်းမၼ်းၸဝ်ႈ မၼ်းၸဝ်ႈၼႆႉ ဢမ်ႇၵိၼ်ၼိူဝ်ႉ တေႃႇယႂ်ႇ တေႃႇပေႃးထဝ်ႈ တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ ပေႃးၵိၼ်ယဝ်ႉၼႆၵေႃႈ ႁၢၵ်ႈဢွၵ်ႇမႃးၶိုၼ်းတိၵ်းတိၵ်း ႁူဝ်ၶႆႈႁူဝ်မဝ်း ယူႇဢမ်ႇလီတင်းဝၼ်းၼႆႉၼႃႇ။ ႁဝ်းၶႃႈမႃးတူၺ်း ၸဝ်ႈၽြႃးတူႉပႃႇတူႉလူင်းမိူင်းထႆးၼႆႉၵေႃႈ ပိူၼ်ႈၵိၼ်ဢသၢၵ်ႈလွတ်ႈၵၼ်တင်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ လူင်ပူႇမၼ်ႉၶဝ် လူင်တႃႇၽြႃးမႁႃႇပူဝ်ႇၶဝ် လူင်ၽေႃႉၸရၼ်းၶဝ် လူင်ပေႃႈလိုဝ်းသီႇလိင်းလမ်းၶဝ်ၸိူဝ်းၼႆႉ လူင်ၽေႃႉၶုၼ်းၶဝ်ၸိူဝ်းၼႆႉ ဢၼ်ၸိုဝ်ႈသဵင်လင် ၸိုဝ်ႈသဵင်လင်ၼႆႉ တီႈမိူင်းထႆးၼႆႉ ဢၼ်ၸဝ်ႈၽြႃးတူႉပႃႇတူႉလူင်းၶဝ်ၼႆႉ ၶဝ်ၸဝ်ႈၵေႃႈ ဢမ်ႇသုင်းၼိူဝ်ႉသုင်းပႃၼႆၶႃႈၼေႃႈ။ ၶဝ်ၸဝ်ႈၵေႃႈ ၵိၼ်ဢသၢၵ်ႈလွတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၸဝ်ႈဢီးလူ ဝေႇၼေႇယသတ်ႉတဝႃႇ ဢမ်ႇၶႂ်ႈႁႂ်ႈပိူၼ်ႈတၢႆယွၼ်ႉၼၼ်ႉၶႃႈၼႃႇ။ ပေႃးဝႃႈပီႈၼွင်ႉတႆးႁဝ်း ဢွၼ်ၵၼ်ႁဵတ်းပွႆးၶႃႈၼေႃႈ ႁဵတ်းပွႆးသၢင်ႇလွင်း ပွႆးၵူႈၸိူဝ်ႉၵူႈမဵဝ်းၼႆ ၵႆႇဝႃႈ မူဝႃႈ ဝူဝ်းဝႃႈၼႆ တၢႆယွၼ်ႉ ဢၼ်ႁဝ်းၶႃႈႁဵတ်းပွႆးလူႇပွႆးတၢၼ်းၼၼ်ႉၶႃႈၼႃႇ။ ႁဝ်းတေဢဝ်လုၵ်ႈလၢင်းႁဝ်းႁဵတ်းသၢင်ႇလွင်းယဝ်ႉ ဢဝ်ၶဝ်ႈထမ်းၼႂ်းသႃႇသၼႃႇၼႆ ၵႂႃႇသိုဝ်ႉမူမႃးပဵၼ်တူဝ် ၵႂႃႇသိုဝ်ႉဝူဝ်းမႃးပဵၼ်တူဝ် ပေႃႉႁူဝ်မၼ်းႁႅဝ်ၵေႃႈ ယႃႉၼိူဝ်ႉမၼ်းလဵင်ႉပွႆးၼၼ်ႉၶႃႈၼႃႇ။ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ ၵုတေႃႇတပႄး ငရဲတပိတ်ႉတႃႇ ၼႆၼၼ်ႉၶႃႈၼႃႇ။ ၵုသူဝ်ႇတႄႉ လႆႈၼိုင်ႈပျႃးၵူၺ်းၼႆၶႃႈဝႃႈ ငရၢႆးမၼ်းသမ်ႉလႆႈၼိုင်ႈၸွႆႉၼႆၶႃႈဝႃႈၼႃႇ။ ႁဝ်းၵူဝ်ပီႈၼွင်ႉမႃးပွႆး ႁဝ်းဢမ်ႇလႆႈၵိၼ်ၶဝ်ႈလီၽၵ်းဝၢၼ်ၼႆ ၵႂႃႇႁႅမ်ဝူဝ်း ႁႅမ်ၵႆႇ ႁႅမ်မူလဵင်ႉပိူၼ်ႈ သိုဝ်ႉလဝ်ႈသိုဝ်ႉဝေးလဵင်ႉပိူၼ်ႈ ၸိူင်ႉၼႆ ပေႃးလဵင်ႉလဝ်ႈလဵင်ႉဝေးၼႆၵေႃႈ သမ်ႉပဵၼ်ဝူတ်ႈဢပျတ်ႈထႅင်ႈဢၼ်ၼိုင်ႈၶႃႈၼေႃႈ။ ၽိတ်းသိၼ်ၶႃႈၼႃႇ။ လဵင်ႉလဝ်ႈလဵင်ႉဝေးၼႆၵေႃႈ ပႃး ပိူၼ်ႈႁွင်ႉဝႃႈ သုရႃႇမေႇရယ မိတ်ႉသပမႃႇတထႃႇၼႃႇ ၼႆၼၼ်ႉၶႃႈၼႃႇ။ ပေႃးဝႃႈႁႅမ်ၵႆႇႁႅမ်မူတၢႆၼႆၵေႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတၼ်ႇ သမႃႇတိယႃႇမိ ၼႆထႅင်ႈၼၼ်ႉၶႃႈၼႃႇ။ ၽိတ်းမႅၼ်ႈသိၼ်သွင်ၶေႃႈၶႃႈၼႃႇ ၼႆၼႃႇ။ ယွၼ်ႉပိူဝ်ႈၼၼ်ၼႆ ဢၼ်တီႈပိူၼ်ႈၵိၼ်ဢသၢၵ်ႈလွတ်ႈၼၼ်ႉၼႆၵေႃႈ ပိူၼ်ႈမႃး ပိူၼ်ႈဢမ်ႇၶႂ်ႈႁဵတ်းဝူတ်ႈဝဵၼ်းၵၢမ်ႇမႂ်ႇထႅင်ႈၼၼ်ႉၶႃႈၼႃႇ။ ပိူၼ်ႈဢမ်ႇၶႂ်ႈႁဵတ်းဝူတ်ႈဝဵၼ်းၵၢမ်ႇမႂ်ႇထႅင်ႈ ဝူတ်ႈဢပျတ်ႈဢၼ်တီႈတေပေႃႇမႃးမိူဝ်းၼႃႈၼၼ်ႉၼႆၵေႃႈ ပိူၼ်ႈၵေႃႈၶတ်းၸႂ်ငိူင်ႉဝႄႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁူးၼမ်ႉႁဝ်းၶႃႈ ႁူးၼမ်ႉၸိူင်ႉႁိုဝ်ၶႃႈလႃႇၼႆ ပုင်းၼမ်ႉႁဝ်းၶႃႈ ၵႂႃႇတဵၵ်းၼမ်ႉမႃးၼႆ ႁဝ်းလူဝ်ႇလႆႈဢုတ်းႁူးမၼ်းဝႆႉမၼ်ႈမၼ်ႈၼၼ်ႉၶႃႈၼႃႇ။ မၼ်းႁူဝ်ႈယဝ်ႉ ပေႃးဝႃႈမၼ်းႁူဝ်ႈ ပေႃးဝႃႈႁဝ်းဢမ်ႇဢုတ်းဝႆႉမၼ်ႈၼႆၵေႃႈ ႁူးၼမ်ႉႁဝ်းၼၼ်ႉ မၼ်းတေႁူဝ်ႈၵႂႃႇတိၵ်းတိၵ်းၼၼ်ႉၶႃႈၼႃႇ။ ဝၼ်းၼၼ်ႉၶႃႈ ၵၢၼ်တၢင်းလီၵုသူဝ်ႇတႄႉ ႁဝ်းႁဵတ်းယူႇ ႁဝ်းလူႇယူႇ ႁဝ်းတၢၼ်းယူႇၵူၺ်းၼႃႇ ႁဝ်းသမ်ႉၵိၼ်ၼိူဝ်ႉပိူၼ်ႈ လိူတ်ႈပိူၼ်ႈယူႇ ၵႂႃႇဢဝ်ပိူၼ်ႈတၢႆယူႇၼႆၵေႃႈ ၵုသူဝ်ႇႁဝ်းၼၼ်ႉၵေႃႈ မၼ်းလႆၵႂႃႇပႅတ်ႈၼၼ်ႉၶႃႈၼႃႇ။ မၼ်းလႆၵႂႃႇပႅတ်ႈ။ ႁဵတ်းႁႂ်ႈႁဝ်းလူႇႁဝ်းတၢၼ်းယူႇ ႁဝ်းလူႇၸိူင်ႉၼၼ် တၢၼ်းၸိူင်ႉၼႆယူႇ ႁဝ်းဢမ်ႇမၢၵ်ႈဢမ်ႇမီး ဢမ်ႇလီပဵၼ်ၵတ်းယဵၼ်ၶျၢမ်းသႃႇပိူၼ်ႈပိူၼ်ႈဢေႇၼႆ ၵျွင်းဝႃႈႁဝ်းဢမ်ႇဢိုတ်းႁူးႁူဝ်ၼမ်ႉပုင်းႁဝ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ႁဝ်းၶႃႈလႆႈလူႇလႆႈတၢၼ်းၼႆၵေႃႈ ၼင်ႇႁိုဝ်မၼ်းပေႃးတေထွတ်ႈတေမျၢတ်ႈၶႃႈၼေႃႈ။ ယႃႇပေဢဝ်ၼိူဝ်ႉပိူၼ်ႈလိူတ်ႈပိူၼ်ႈ ၵႂႃႇလူႇၵႂႃႇတၢၼ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မၢင်ၵေႃႉမၼ်းဝႃႈ ၵူၼ်းၵိၼ်ၸေးၼႆႉ မိူၼ်တင်းဝူဝ်းတင်းၵႂၢႆးၵူၺ်းဢေႃႈ ၼႆဝႃႈၼႃႇ။ ဝူဝ်းၵႂၢႆးၼၼ်ႉ မၼ်းဢမ်ႇမျၢတ်ႈသင်ၼႆ ႁဵတ်းသင်လႄႈ မၼ်းၵႂႃႇပဵၼ်ဝူဝ်းပဵၼ်ၵႂၢႆးၼႆ ၵွပ်ႈပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ ဝူတ်ႈဝဵၼ်းၵၢမ်ႇၶဝ်လႆႈႁဵတ်းဝႆႉၶႃႈၼေႃႈ။ လႆႈၶႃႈဝူဝ်းၶႃႈၵႂၢႆးၶႃႈၼေႃႈ။ ၵမ်းလိုၼ်းသုတ်းမႃး ၶဝ်ၵေႃႈၶိုၼ်းၵႂႃႇတၢႆပဵၼ်ဝူဝ်းပဵၼ်ၵႂၢႆး။ ၵမ်းလိုၼ်းသုတ်းမႃး ပိူၼ်ႈၶိုၼ်းၶႃႈၶဝ် ၵိၼ်ၼိူဝ်ႉၶဝ်ၼႆ ဝူတ်ႈၼႆႉ ၵဝ်တွပ်ႇမႂ်း မႂ်းတွပ်ႇၵဝ်ႁႂ်ႈၼႆ။ ၵူၺ်းၵႃႈ ဢၼ်ၶဝ်မႃးတၢႆပဵၼ်သတ်းၼၼ်ႉ ၶဝ်ဢမ်ႇသိုပ်ႇႁဵတ်းၵၢၼ်ဢၵုသူဝ်ႇၶႃႈ တႅင်ႈၼၼ်ႉၶႃႈၼႃႇ။ ၶဝ်ၵမ်သိၼ်ဝူဝ်းသိၼ်ၵႂၢႆး ဢၼ်ပိူၼ်ႈဝႃႈၼၼ်ႉ ပေႃးၼႆ ၶဝ်ဢမ်ႇၵႂႃႇႁႃဢဝ်ဢသၢၵ်ႈၽႂ်တၢႆၶႃႈၼႃႇ။ ပေႃးဝႃႈၶဝ်ဢမ်ႇၸႂ်လမ်ၵၼ်ၼႃႇ ႁေတေႃးၵၼ်တၢႆၶႃႈၼႃႇ။ ဢၼ်တီႈၵႆႉလႄႇတေႃးၵၼ်တၢႆၼႆႉ မီးတူဝ်ဝူဝ်း တူဝ်သူဝ်းမၼ်းၵူၺ်းၶႃႈၼႃႇ။ ဝူဝ်းသူဝ်း ဝူဝ်းၵူင်းၸိူဝ်းၼၼ်ႉ ၵႂၢႆးၸိူဝ်းၼၼ်ႉၵေႃႈ မိူၼ်ၼၼ်ၼႃႇ။ ပေႃးပဵၼ်ၵႂၢႆးမႄႈၼင်ႇၵၼ် မၼ်းတေႃးၵၼ်ၶႃႈ၊ ဝူဝ်းမႄႈၼင်ႇၵၼ် မၼ်းတေႃးၵၼ်။ ဢၼ်ၵႆႉတေႃးၵၼ်ၼႆႉ ဝူဝ်းသူဝ်း ဝူဝ်းတူဝ်ယႂ်ႇၼၼ်ႉၵူၺ်း။ ႁဵတ်းသင်လႄႈ မၼ်းတေႃးၵၼ်ၼႃႇၼႆ မၼ်းၶႅၼ်ဝူဝ်းမႄႈၵၼ် ၼၼ်ႉၶႃႈၼႃႇ။ ၵဝ်ၵေႃႈၶႂ်ႈဢုပ်ႉၽုင်ၵဝ် မႂ်းၵေႃႈၶႂ်ႈဢုပ်ႉၽုင်မႂ်းၼႆ ပေႃးႁၼ်ၵၼ်ၼႆ တေႃးၵၼ်။ ၵူၺ်းၵႃႈ ဝူဝ်းၼႆႉ ပေႃးဝႃႈၶဝ်တေႃးၵၼ် ပေႃးတူဝ်ၵၢၼ်ႉယဝ်ႉၼႆ မၼ်းသိုပ်ႇၵႂႃႇတေႃးထႅင်ႈၶႃႈ။ မၼ်းၵေႃႈပွႆႇႁႂ်ႈၵိၼ် ႁႂ်ႈႁဵတ်းၵေႃႉၵၼ်ႁဵတ်းၼၼ်ၼႆ ပေႃးတႃႇတူဝ်ယွမ်းၵေႃႈယဝ်ႉ။ ၵူၺ်းၼႃႇ ၵႂၢႆးၼႆႉတႄႉ ဢမ်ႇၶႂ်ႈလႆႈၶႃႈ ပီႈၼွင်ႉၶဝ်၊ ၵႂၢႆးၼႆႉတႄႉ ဢမ်ႇၶႂ်ႈယွမ်းၵၼ်ၶႃႈၼႃႇ။ တေႃးၵၼ်ၼႆႉ တေႃးပေႃးတေႃႇပေႃးတၢႆၶႃႈ။ ပေႃးၶဝ်လႆႈလမ်းၵၼ်ၼႆ လမ်းၵႂႃႇပဵၼ် 5-6 ၵီႇလူဝ်ႇ ၸိူဝ်းပုၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၵႂၢႆးၼႆႉ ၶဝ်မၼ်းၵေႃႈယၢဝ်းၶႃႈၼေႃႈ။ ပေႃးလႆႈပတ်ႉၵၼ်ၼႆ ပုမ်မၼ်းပေႃးပွင်ႇ ပေႃးတၢႆၸိူင်ႉၼႆ မၼ်းပဵၼ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၼၼ်ၼႆ ၽေးသၽႃႇဝၼႆႉ ႁဵတ်းသင်လႄႈ မၼ်းမႃးၼိပ်ႉၸၢၵ်ႈၵူၼ်းမိူင်းႁဝ်းလႃႇၼႆ ပေႃးႁဝ်းၶႃႈမႃးတူၺ်း ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ဢမ်ႇမီးသိၼ် ဢမ်ႇမီးထမ်း ဢမ်ႇယူႇၸွမ်းသိၼ် ဢမ်ႇၵိၼ်ၸွမ်းထမ်းယဝ်ႉ။ သိၼ်ႁႃႈသဵၼ်ႈ ၽြႃးပဵၼ်ၸဝ်ႈပၼ်ဝႆႉၼႆၵေႃႈ ၽိတ်းပႅတ်ႈႁေမူတ်းၶႃႈၼေႃႈ။ ၼိုင်ႈ ပႃႇၼႃႇတိပၢတ်ႈ ယႃႇပေဢဝ်ဢသၢၵ်ႈပိူၼ်ႈတၢႆၼႆၵေႃႈ ဢွၼ်ၵၼ်ဢဝ်ဢသၢၵ်ႈပိူၼ်ႈတၢႆႁေ ဢဝ်ပူဢဝ်ပႃ ဢဝ်ၵႆႇဢဝ်ၼူၵ်ႉ ဢဝ်ဝူဝ်းဢဝ်ၵႂၢႆး ၵူႈၸိူဝ်ႉၵူႈမဵဝ်း ၶႃႈႁႅမ်ႁႅမ်မႃးၵိၼ်ၼၼ်ႉၶႃႈၼႃႇ။ သွင် ယႃႇပေလၵ်ႉၶွင်လၢႆပိူၼ်ႈၼႆၵေႃႈ သမ်ႉဢွၼ်ၵၼ်လၵ်ႉၵၼ် လၵ်ႉၵၼ်တင်းဝၢၼ်ႈတင်းမိူင်း လၵ်ႉၵၼ်ႁိုဝ်လႃႇၼႆ လၵ်ႉၵၼ်ၼႆႉ လႅၼ်ၵိၼ်ငိုၼ်းၵၼ်ၼႂ်းဢွၼ်ႊလၢႆႊ ဢူၼ်းမႃးငိုၼ်းပၼ်ႁဝ်းၸိူင်ႉၼၼ်ၼႃႇ ၸိူင်ႉၼႆဢႃႈၼႆ လႅၼ်ၵၼ်ၵႂႃႇ ႁဝ်းတေႁႃၵၼ်ပၼ်ၵၢၼ်သူ 1 လိူၼ်ၼႆႉ လႆႈပဵၼ် 2-3 သႅၼ်ငိုၼ်းထႆးၼႆ ၵႂႃႇၼႃႇ။ ပေႃးၵႂႃႇၵေႃႈ ဢဝ်ပိူၼ်ႈၵႂႃႇၶၢႆႁဵတ်းမႄႈမွၵ်ႇယႃႈ ၵႂႃႇၶၢႆပိူၼ်ႈပဵၼ်ၵႅင်ႉၶေႃးသႅၼ်ႇတိူဝ်ႇၼႆ ပေႃးပဵၼ်ၵႂႃႇၵႅင်ႉၶေႃးသႅၼ်ႇတိူဝ်ႇယဝ်ႉၼႆ သမ်ႉၶိုၼ်းထူဝ်းရသပ်းၵႂႃႇႁႃပိူၼ်ႈတၢင်းၼိုင်ႈတၢင်းၼိုင်ႈ ဢူၼ်းငိုၼ်းမႃးၵႃႈၼၼ်ႉၵႃႈၼႆႉ ၵႂႃႇပွမ်ႁဵတ်းၸဝ်ႈၼႃႈတီႈတမ်ႇရူတ်ႇယဝ်ႉၵေႃႈ ထူဝ်းႁႃၵၼ် ဢူၼ်းႁႃၵၼ် ငိုၼ်းၼႆႉ ပေႃးသဵင်ႈၵႂႃႇပဵၼ်လၢၼ်ႉပဵၼ်သႅၼ်ၵေႃႈမီးၶႃႈၼႃႇ။ မၼ်းပဵၼ် သွင် လွင်ႈလၵ်ႉလၢႆၶူဝ်းပိူၼ်ႈၼႆႉၵေႃႈ ၽိတ်းသိၼ်ၼႆႉၵေႃႈ ၽိတ်းငၢႆႈၼႃႇၶႃႈ မိူဝ်ႈလဵဝ်ၶႃႈၼႃႇ။ သၢမ် ၵႃႇမေႇသု ၵူတ်ႉၽူဝ်ၵူတ်ႉမေးၵၼ်ၼႆႉ မိူဝ်ႈလဵဝ်ၼႆႉ ပဵၼ်ၼမ်ၼႃႇၶႃႈၼႃႇ။ ၸူဝ်ႈၵႃႈထူဝ်းရသပ်းပေႃႇမႃး ၾဵတ်ႉပုၵ်ႉ လၢႆးပေႃႇမႃးၼႆႉ ၵမ်ႈၽွင်ႈမီးမေးၵေႃႈ ဢမ်ႇယဝ်ႉမေး၊ ၵမ်ႈၽွင်ႈၵေႃႈ မီးၽူဝ်ၵေႃႈ ဢမ်ႇယဝ်ႉၽူဝ်။ ႁၼ်ၵၼ်ႁၢင်ႈလီႁၢင်ႈငၢမ်း ၼႂ်းတိၵ်ႉတွၵ်ႉဝႃႈ ၼႂ်းၾဵတ်ႉပုၵ်ႉဝႃႈၼႆၵေႃႈ သမ်ႉၵဝ်းၵၼ်ၵႂႃႇတိၵ်းတိၵ်းဢႃႈ။ ၵူၼ်းႁဝ်းမၼ်း မီးသိၼ်မီးထမ်းငဝ်ႈၶႃႈၼႃႇ။ ၵမ်းၼႆႉ သီႇ ယႃႇပေလၢတ်ႈၵႂၢမ်းပႅတ်ႈၵႂၢမ်းလႅၼ်ၼႆၵေႃႈ သမ်ႉဢွၼ်ၵၼ်လၢတ်ႈတိၵ်းတိၵ်းၶႃႈၼႃႇ။ ၵႂၢမ်းပႅတ်ႈၵႂၢမ်းလႅၼ်ၼႆႉ လႅၼ်ဢဝ်ငိုၼ်းၵၼ်ဝႃႈ လႅၼ်ၵၼ်ၸိူင်ႉၼၼ်ၸိူင်ႉၼႆဝႃႈၼႆ လႅၼ်ၸၵႃႉလႅၼ်ၼၼ်ႉၶႃႈၼႃႇ လႅၼ်ၵၼ်တိၵ်းတိၵ်း။ ႁႃႈ ယႃႇပေၵိၼ်လဝ်ႈ ယႃႇပေၵိၼ်ယႃႈ ယႃႇပေၵိၼ်ယႃႈမႃႉၼႆၵေႃႈ မၼ်းၵေႃႈဢမ်ႇထွမ်ႇ မၼ်းၵေႃႈၵိၼ်ၵႂႃႇၵူႈၸိူဝ်ႉၵူႈမဵဝ်း။ ယွၼ်ႉဝႃႈ ၵူၼ်းႁဝ်းၼႆႉ မၼ်းမီးသိၼ်ႁႃႈၶေႃႈၼႆၼႆလႄႈ ၸင်ႇၵႆႉလႆႈၺႃးၽေးသၽႃႇဝ ၽေးၽႅၼ်ႇလိၼ်ဝႆဝႃႈ ၵမ်းဝႃႈ ၽေးယေႃးၵႃႇၶူဝ်းဝိတ်ႉ 19 ဝႃႈ ၵမ်းဝႃႈ ၽေးၼမ်ႉထူမ်ႈဝႃႈ။ ပီၵၢႆၼႆႉၵေႃႈ ၼမ်ႉထူမ်ႈပၼ် တႃႈၶီႈလဵၵ်း မႄႈသၢႆၼႆႉ ပေႇၸႂ်ၶႃႈလူး။ ၵဵင်းမႆႇတီႈၼႆႈ ဝဵင်းၵဵင်းမႆႇတီႈၼႆႈၵေႃႈ ၼမ်ႉထူမ်ႈမႃးတႄႉ ၵျႃႉတႄႉၵျႃႉဝႃႈ လူတ်ႉၵႃးၵေႃႈပေႃးၵွႆ ႁိူၼ်းယေးၵေႃႈပေႃးၵွႆၶႃႈၼေႃႈ။ သုမ်းတႄႉသုမ်းမႃး သုမ်းၼမ်ၼႃႇ။ တႃႈၶီႈလဵၵ်း မႄႈသၢႆၼႆႉၵေႃႈ ၼမ်ႉၵေႃႈဢမ်ႇတွၼ်ႉထူမ်ႈ ပေႃးတၢၼ်ႇၼၼ်ႉ ႁႂ်ႈပွၵ်ႈထူမ်ႈ ၸွမ်းၵၢတ်ႇလူမ်းၸွႆးၸိူဝ်းၼႆႉ ၶီႈလိၼ်ၶီႈငၢႆႈၼႆႉ မႃးထူမ်ႈႁႂ်ႈ ႁိူၼ်းပိူၼ်ႈယေးပိူၼ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼၼ် ယွၼ်ႉပိူဝ်ႈၵူၼ်းႁဝ်း ဢမ်ႇမီးသိၼ် ဢမ်ႇမီးထမ်းၵၼ်ယဝ်ႉၼႆ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉၵေႃႈ ယႃႉထိူၼ်ႇၶိူဝ်းသၽႃႇဝ ႁူၺ်ႈမႆႉလွႆၼႃႇ ဢႃႇလႃႇ ၵူၼ်းဢၼ်ယူႇတၢင်းၽၢႆႇၼိူဝ်ႁူဝ်ၼမ်ႉၼၼ်ႉၵေႃႈ ဢွၼ်ၵၼ်ၶုတ်းၶမ်းၶႃႈၼေႃႈ။ ၶုတ်းၶမ်းႁေၼႆ ၶီႈၵူမ်ႇၶီႈငၢႆႈၸိူဝ်းၼႆႉၵေႃႈ မီးယူႇၸိူဝ်းၼၼ်ႉႁေ ပေႃးၼမ်ႉထူမ်ႈမႃးထွင်ႇမႃးၼႆ ဢဝ်ၶီႈၵူမ်ႇၶီႈငၢႆႈမႃး လေႃႇႁႂ်ႈၼႂ်းသူၼ်ၼႂ်းဝဵင်းပိူၼ်ႈ ၸွမ်းတႃႈၶီႈလဵၵ်း မႄႈသၢႆၸိူဝ်းၼႆႉၶႃႈၼေႃႈ ၸွမ်းတႃႈတွၼ်းၸိူဝ်းၼႆႉ ၺႃးၵိၼ်။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းယႃႉထိူၼ်ႇၶိူဝ်းသၽႃႇဝၼႃႇ ဢမ်ႇမီးသိၼ်မီးထမ်းယဝ်ႉၼႆၵေႃႈ ၸင်ႇၵႆႉလႆႈထုၵ်ႇၺႃးၽေးသၽႃႇဝ။ ၵမ်းၼႆႉသမ်ႉ ၺႃးၽေးၽႅၼ်ႇလိၼ်ဝႆၶႃႈၼႆႉၼႃႇ။ မိူင်းမၢၼ်ႈၼႆႉၵေႃႈ သင်ႇၶႃႇရႁၢၼ်းၵေႃႈဢမ်ႇလိူဝ် ၶႃႈၼေႃႈ ၼၢႆးၶၢဝ်ၵေႃႈဢမ်ႇလိူဝ် ၺႃးၽေးသၽႃႇဝၽႅၼ်ႇလိၼ်ဝႆ ၵျွင်းၵူၼ်ႇလူမ်ႉတဵင်သႂ်ႇၶဝ် တိုၵ်းသၢမ်ထပ်းၼႆႉ ၶဝ်ၵႂႃႇၽေႇလိၵ်ႈၼိူဝ်မၼ်းၼႆၶႃႈၼႃႇ။ ဢမ်ႇလွတ်ႈသေပႃးၼႆၶႃႈၼႃႇ ၵျွင်းမုၼ်ၸဝ်ႈၼႆၶႃႈၼႃႇ တိုၵ်းသၢမ်ထပ်းဢူင်ႇၼႆႉ ၵူၼ်ႇလူင်းတဵင်တၢႆသႂ်ႇၼႂ်းမုၼ်ၸဝ်ႈၼႆႉ တၢႆၵႂႃႇ 1000 ပၢႆၶႃႈၼေႃႈ။ ၼၢႆးထဝ်ႈၼႆႉ တၢႆၵႂႃႇ 800 ပၢႆၼႆၶႃႈ။ မိူဝ်ႈဝႃးႁဝ်းၶႃႈၵႂႃႇၵၼ်ႇတေႃး ၶူးဝႃးဝၢၼ်ႈၸၢင်ႉၶႃႈၼေႃႈ။ ၶူးဝႃးဝၢၼ်ႈၸၢင်ႉတႄႉၵေႃႈ မၼ်းၸဝ်ႈၵႆႉမိူဝ်းမိူင်းမၢၼ်ႈ မၼ်းတလေးပုၼ်ႉ မၼ်းၸဝ်ႈမီးပီႈၼွင်ႉ ဢၼ်ပဵၼ်မုၼ်ၸဝ်ႈမုၼ်ၸၢင်း ယူႇတၢင်းမိူင်းမၼ်းတလေးၼၼ်ႉ ထူဝ်းမႃး မွၵ်ႇမႃးလၢတ်ႈမၼ်းၸဝ်ႈဝႃႈ မုၼ်ၸဝ်ႈၼႆႉ တၢႆၵႂႃႇ 1000 ပၢႆယဝ်ႉၼႆဝႃႈ၊ ဢၼ်ပဵၼ်ၼၢႆးၶၢဝ်ၼႆႉ တၢႆၵႂႃႇ 800 ပၢႆၼႆဝႃႈ။ မၼ်းၸဝ်ႈလၢတ်ႈၼႄႁဝ်း မိူဝ်ႈဝႃးႁဝ်းၶႃႈၵႂႃႇၵၼ်ႇတေႃး မုၼ်ၸၢင်းဝတ်ႉဝၢၼ်ႈၸၢင်ႉၶႃႈၼေႃႈ။ မၼ်းၸဝ်ႈၵေႃႈ ပဵၼ်ပီႈၼွင်ႉတႆးယွင်းၶႃႈၼေႃႈ။ ယူႇတီႈမိူင်းယွင်းၼႆၶႃႈ။ မိူင်းယွင်းၼႆႉ မီးၼႂ်းၼႃႈတီႈမိူင်းလႃး မၢႆ 4 ၼႆၶႃႈၼေႃႈ။ ၵူၺ်းၵႃႈ မၼ်းၸဝ်ႈၼႆႉ မႃးၵိူတ်ႇမိူင်းထႆးၼႆၶႃႈၼေႃႈ။ မိူဝ်ႈပၢၼ်ပေႃႈထဝ်ႈမႄႈထဝ်ႈမၼ်းၼႆႉ ပဵၼ်တႆးယွင်း ယူႇတီႈမိူင်းယွင်းပုၼ်ႉႁေ ႁမ်ႉပၢႆႈလူင်းမႃး မႃးယူႇမိူင်းထႆးၶႃႈၼေႃႈ။ ပေႃႈမႄႈမၼ်းၵေႃႈ မႃးယႂ်ႇတီႈမိူင်းထႆးၼႆၶႃႈ။ မၼ်းၸဝ်ႈတႄႉ မႃးၵိူတ်ႇတီႈမိူင်းထႆး ၵူၺ်းၵႃႈ ၵႂၢမ်းတႆးၵေႃႈ မၼ်းၸဝ်ႈၵေႃႈႁူႉယူႇၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈဢမ်ႇလိုမ်းၸိူဝ်ႉၶိူဝ်းတႆးၼႆၶႃႈၼေႃႈ။ ႁဝ်းၶႃႈၵႂႃႇၵၼ်ႇတေႃးမၼ်းၸဝ်ႈၵေႃႈ မၼ်းၸဝ်ႈၶိုၼ်းလၢတ်ႈၼႄ သိုပ်ႇပိုၼ်းမၼ်းၸဝ်ႈပဵၼ်မႃးၶႃႈၼေႃႈ။ ႁဝ်းၶႃႈၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၵူၼ်းႁဝ်းမၼ်းမိူၵ်ႈမၼ်းလိူင်ႇၼႃႇဢလႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ၽေးသၽႃႇဝ ၽေးၽႅၼ်ႇလိၼ်ဝႆ ၽေးၵူႈၸိူဝ်ႉၵူႈမဵဝ်း ၽေးဢၼ်တိုၵ်းၵၼ်ၽၼ်းၵၼ်ၼႆႉၵေႃႈ မီးယူႇၵူႈမိုဝ်ႉၵူႈဝၼ်းၶႃႈၼေႃႈ။ မိူင်းႁဝ်းၼႆႉတႄႉၵေႃႈ ၽေးၵၢပ်ႈသၢမ်ပႃး ဢၼ်ဝႃႈၼၼ်ႉတႄႉ မႅၼ်ႈမၼ်းလီၼႃႇၶႃႈ မိူင်းႁဝ်းၼႆႉ။ ယွၼ်ႉပိူဝ်ႈဝႃႈ မိူင်းႁဝ်းၼႆႉ ၶုၼ်မိူင်းၵေႃႈဢမ်ႇမီးသိၼ် ဢမ်ႇမီးထမ်း ဢမ်ႇမီးတြႃးသင်ၶႃႈၼေႃႈ။ ၶုၼ်မိူင်းၼႆႉ တေလႆႈဝႃႈၽႂ်လႃႇၼႆ တေလႆႈဝႃႈ မိၼ်းဢွင်ႇလၢႆႇၶႃႈၼေႃႈ။ ၶုၼ်မိူင်းမိူၵ်ႈလိူင်ႇၼၼ်ႉၶႃႈၼႃႇ။ ၼေႇဝိၼ်းမႃးယဝ်ႉၵေႃႈ တၢၼ်းသူၺ်ႇၶႃႈၼေႃႈ။ တၢၼ်းသူၺ်ႇယဝ်ႉၵေႃႈ မႃးမိၼ်းဢွင်ႇလၢႆႇၼၼ်ႉၶႃႈၼႃႇ။ သၢမ်ပၢၼ်ၼႆႉ ၶဝ်ဢဝ်ၸႂ်မိူၵ်ႈၸႂ်လိူင်ႇသေ ဢုပ်ႉပိူင်ႇမိူင်းမႃး ဢမ်ႇမီးသိၼ် ဢမ်ႇမီးထမ်းၼၼ်ႉၶႃႈၼႃႇ။ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းမိူင်းၵေႃႈ လုၵ်ႉၽိုၼ်ႉတေႃႇသူႈၶိုၼ်း။ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၵေႃႈ ၵဝ်မႅၼ်ႈမႂ်း မႂ်းမႅၼ်ႈၵဝ်ၼႆ တိုၵ်းၵၼ်ယိုဝ်းၵၼ်ၶိုၼ်းၼႆ ၵူၼ်းမိူင်းႁဝ်းၶႃႈၵေႃႈ လႆႈပၢႆႈ လႆႈတုၵ်ႉၶ လႆႈၽၢတ်ႇဝၢၼ်ႈယၢၼ်ႁိူၼ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶုၼ်ဝၢၼ်ႈၶုၼ်မိူင်း ဢမ်ႇမီးထမ်း ဢမ်ႇမီးသိၼ် ဢမ်ႇမီးတြႃး။ ပေႃးဝႃႈၸိူင်ႉၼင်ႇမိူင်းထႆးၼႆ ၶုၼ်ဝၢၼ်ႈၶုၼ်မိူင်းပိူၼ်ႈ မီးသိၼ်မီးထမ်းမီးတြႃးၶႃႈၼေႃႈ။ ႁဝ်းမႃးတူၺ်း ၸဝ်ႈၶုၼ်ႁေႃၶမ်း ပႃးထူၼ်ႈ 9 ထူၼ်ႈ 10 မႃးၼႆႉ ပိူၼ်ႈမီးသိၼ်မီးထမ်းၶႃႈၼေႃႈ။ ပိူၼ်ႈဢမ်ႇပေႉၵိၼ်ၶႃႈဝၢၼ်ႈၵူၼ်းမိူင်းၶႃႈၼေႃႈ။ ဝၢၼ်ႈလႂ်မိူင်းလႂ် ဝၢၼ်ႈလႂ် ၼမ်ႉဢမ်ႇလႆႈ ၾႆးဢမ်ႇမႃး ပိူၼ်ႈၵေႃႈၵႂႃႇတေႃႇၼမ်ႉပၼ်ႁေ ပိူၼ်ႈႁဵတ်းပၼ်ၾႆးႁေ ၼႆၶႃႈၼေႃႈ။ ထၼူၼ်ၶုၼ်တၢင်းၵႃႈလႂ်ဢမ်ႇလီ ပိူၼ်ႈၵေႃႈႁဵတ်းပၼ်ႁေ ၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈႁၵ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပိူၼ်ႈ ၼႆၶႃႈၼေႃႈ။ ၼႆႉ ဝၢၼ်ႈမိူင်းထႆးၼႆႉတႄႉၵေႃႈ မႃးလႄႈ မႃးယူႇမိူင်းထႆးလႄႈ မိူင်းထႆးၼႆႉ ၵျေႃႇၼႃႇၶိုၼ်ႈယႂ်ႇမႂ်ႇသုင်ၼႃႇၼႆ ပိူၼ်ႈတၢပ်ႈလႆႈႁွင်ႉၶႃႈ။ ၵဝ်ၶဝ်ႈမႃး မႂ်းၶဝ်ႈမႃးၶႃႈၼေႃႈ။ ၵမ်းဝႃႈ ၵမ်ႇပူးၶျႃးၶဝ်ႈမႃး လၢဝ်းၶဝ်ႈမႃး မၢၼ်ႈၶဝ်ႈမႃး တႆးၶဝ်ႈမႃး ႁဵတ်းၼႆ ပလွင် ပဢူဝ်းၶဝ်ႈမႃး ႁဵတ်းၼႆ။ ပေႃးဝႃႈၸိူင်ႉတၢင်းမိူင်းႁဝ်းတႄႉ မိၼ်းဢွင်ႇလၢႆႇဝႃႈ ယႃႇပေၵႂႃႇမိူင်းထႆး ၶိုၼ်းပွၵ်ႈမႃးမိူင်းႁဝ်းဢႃႈၼႆ။ မၼ်းႁွင်ႉႁႃပိူၼ်ႈတၢၼ်ႇႁိုဝ်ၵေႃႈ ပိူၼ်ႈမိူဝ်း သဵင်ႈၵႃႈပိူၼ်ႈပၢႆႈလၵ်ႉၶဝ်ႈမႃးတိၵ်းၶႃႈၼႃႇ။ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးႁဝ်းၵေႃႈ တွၼ်ႈၼၼ်ႉၼႃႇ သူယႃႇပေၵႂႃႇမိူင်းထႆးတိၵ်းတိၵ်း ပွၵ်ႈမႃးၶိုၼ်းၼႆ မႃးၶိုၼ်းၼႆ မႃးမူတ်းမူတ်းဢႃႈ လူဝ်ႇမႃးႁဵတ်းသိုၵ်း လူဝ်ႇမႃးႁၢပ်ႇၵၢၼ်ၸိူဝ်ႉၸၢတ်ႈႁဝ်းၼႆ ဢမ်ႇမီးၽႂ်မိူဝ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်မီးသိၼ်မီးထမ်းၶႃႈၼေႃႈ။ ၶဝ်ၵေႃႈသမ်ႉႁဵတ်းၵၢၼ်တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ။ ပေႃးဝႃႈဢဝ်လုၵ်ႈပိူၼ်ႈၵႂႃႇႁဵတ်းသိုၵ်းယဝ်ႉၼႆၶႃႈ ဢဝ်လုၵ်ႈပိူၼ်ႈၼႆႉၵႂႃႇႁဵတ်းၵူၼ်းပႂ်ႉမေႃႈယႃႈမႃႉၶဝ် ႁုင်မေႃႈယႃႈမႃႉၶဝ်ၵူၺ်းၶႃႈၼႃႇ။ ၸႂ်ႉၵိၼ်ႁႅင်းလၢႆပိူၼ်ႈၶႃႈၼႃႇ။ ပၼ်ငိုၼ်းလိူၼ်ပိူၼ်ႈ 1 လိူၼ် 20,000 20,000 ၼႆၶႃႈဝႃႈၼႆ။ 20,000 မၼ်းတေပေႃးသိုဝ်ႉၵိၼ်ယၢင်ႇၶႃႈၼေႃႈ။ ပိူၼ်ႈၸၢင်ႈၵၼ်ဝၼ်း 4,000-5,000 ဝၼ်းပဵၼ်မိုၼ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ ဢႃႇလူးၼႆႉ ၸွႆႉ 6,000 ၼႆၶႃႈလူး။ ဢႃႇလူးၼႆႉ ၸွႆႉ 6,000 ၶႃႈဝႃႈ မိူင်းႁဝ်းၼႆႉ ၵႃႈတီႈၵႃႈဝႃႈၶႃႈၼေႃႈ။ မႃး ၼၼ်ႉၶႃႈၼႃႇ ပၼ်ငိုၼ်းလိူၼ်ပိူၼ်ႈ လိူၼ် 20,000 ၼႆႉ ၵူၺ်းၼႃႇ ပေႃးၸႂ်ႉႁဵတ်း ပိူၼ်ႈႁဵတ်းၵၢၼ်ၼႆႉ ဢဝ်ၶဝ်ႈၶႄႇၶဝ်ႈၵၢပ်ႇ တင်းဝၼ်းတင်းဝၼ်းၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႂ်ႈၸႂ်ႉၵိၼ်ႁႅင်းလၢႆပိူၼ်ႈၵူၺ်း သမ်ႉၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉ ဢမ်ႇမီးၶႂ်ႈၶႂ်ႈမိူဝ်းၶႃႈၼႃႇ။ သမ်ႉႁဵတ်းၵၢၼ်ပၢႆးမၢၵ်ႈမီးတူဝ်ၵဝ်ႇၵူၺ်း ၼႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ ပေႃးတေဢမ်ႇၺႃးၽေးသၽႃႇဝ ဢမ်ႇၺႃးၽေးပၢင်တိုၵ်းသိုၵ်းသိူဝ် ၵူႈၸိူဝ်ႉၵူႈမဵဝ်း လူဝ်ႇလႆႈဢွၼ်ၵၼ်ယူႇၸွမ်းသိၼ် ၵိၼ်ၸွမ်းထမ်း ၼင်ႈတြႃး သမႃႇထိ ၽႃႇဝၼႃႇ ၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈလႆႈမိူင်းတႆးႁဝ်းၶႃႈ ၵတ်းယဵၼ်ၼႆတႄႉၵေႃႈ မၼ်းယၢပ်ႇၶႃႈ။ မၼ်းယၢပ်ႇၼႆၸိူင်ႉႁိုဝ်ၼႆ သိုၵ်းတႆးႁဝ်းၶႃႈ သွင်ၸုမ်းၼႆႉ လူဝ်ႇႁဵတ်းပဵၼ်ၸုမ်းလဵဝ်ၶႃႈၼႃႇ။ SSPP ဝႃႈ RCSS ဝႃႈၼႆ လူဝ်ႇလႆႈမႃးႁူမ်ႈၵၼ်ပဵၼ်ဢၼ်လဵဝ်ႁေ ပေႃးႁူမ်ႈၵၼ်ပဵၼ်ဢၼ်လဵဝ်ယဝ်ႉၼႆ သိုၵ်းၼႆႉ မၼ်းလႆႈၵဵပ်းယၢပ်ႇဢဝ်ၶႃႈ။ ပိူၼ်ႈတေဢွၼ်ၵၼ်ၵႂႃႇႁဵတ်းၵၼ် တင်းဝၢၼ်ႈတင်းမိူင်း ယဝ်ႉၵေႃႈ တွၼ်ႈတႃႇတေလဵင်ႉသိုၵ်းၼႆၵေႃႈ မၼ်းၵေႃႈဢမ်ႇယၢပ်ႇ။ ပေႃႈမႄႈၵူၼ်းမိူင်းၼႆႉ ပိူၼ်ႈလင်လေးၸႂ်ၶႃႈ တွၼ်ႈတႃႇတေၵႂႃႇၸွႆႈထႅမ်ၶဝ်ၵေႃႈ သိုၵ်းၵေႃႉႁၢၼ်ၶဝ်ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ သမ်ႉပဵၼ်သွင်မူႇသွင်ၸုမ်းဝႆႉႁဵတ်းၼႆၼႆ တၢင်းၼၼ်ႉၵေႃႈဝႃႈလူဝ်ႇၵူၼ်း တၢင်းၼႆႉၵေႃႈဝႃႈလူဝ်ႇၵူၼ်း ပေႃးမီးဢဵၼ်ႁႅင်းမႃးယဝ်ႉ သမ်ႉဝၢႆႇပၢၵ်ႇၵွင်ႈႁေ ယိုဝ်းၵၼ်ၶိုၼ်းၼႆ။ ပေႃးႁဵတ်းၼႆတႄႉၵေႃႈ ထႅင်ႈ 100 ပီ 1,000 ပီၵေႃႈ မိူင်းတႆးႁဝ်းၼႆႉၵေႃႈ မၼ်းမေႃလႆႈၶႃႈၼေႃႈ။ မိူဝ်ႈလႂ်မိူင်းတႆးႁဝ်းမေႃလႆႈၼႆ မိူင်းတႆးႁဝ်းၶႃႈၼႆႉ လူဝ်ႇယုၵ်ႉပၼ်ပီႈၼွင်ႉထႆးႁဝ်းႁေ လီႁိုဝ်ၼေႃႈ။ ဢဝ်မိူင်းတႆးႁဝ်းၶႃႈၼႆႉ ယုၵ်ႉလူႇပၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးႁေၼႆၵေႃႈ တေဢမ်ႇလႆႈႁိမ်ၵၼ်ဢဝ်ၶႃႈၼၼ်ႉၼႃႇ။ ပေႃးႁဝ်းၶႃႈယုၵ်ႉလူႇပၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးယဝ်ႉၼႆၵေႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႂ်းမိူင်းတႆးၸိူဝ်းၼႆႉၵေႃႈ တေဢမ်ႇလႆႈယိုဝ်းၵၼ်ယွၼ်ႉမၼ်းၼေႃႈ။ တေလႆႈၶျႃႉၵွင်ႈၵၢင်ႇလၢၵ်ႈၼၢၵ်ႈပၼ်သိုၵ်းထႆးၶဝ်မူတ်းႁေ ႁႂ်ႈပိူၼ်ႈမိူဝ်းပူၵ်းပွင် မိူဝ်းၽတ်ႉထၼႃးၼႆ တႃႇတေလီလိူဝ်ဢၼ်ၸုမ်းယိပ်းၵွင်ႈၵၢင်ႇဢွၼ်ႇဢွၼ်ႇဢိတ်းဢိတ်းႁေလႄႈ ၵဝ်ယိုဝ်းမႂ်း မႂ်းယိုဝ်းၵဝ် ဢဝ်ၵူၼ်းမိူင်းၼႆႉ တုၵ်ႉၶယွၼ်ႉမၼ်းႁဵတ်းၼၼ်တိၵ်းတိၵ်းၶႃႈၼႃႇ။ ၶႃႈဝႃႈတႄႉ တႃႇလီၶႂ်ႈယုၵ်ႉဢဝ်လိၼ်မိူင်းထႆးၼႆႉ ယုၵ်ႉတူႇပၼ်ၸဝ်ႈၶုၼ်ႁေႃၶမ်းမိူင်းထႆးႁေၶႃႈၼႃႇ။ ပိူၼ်ႈတေမိူဝ်းပူၵ်းပွင်ႁဵတ်းပၼ်ႁဝ်းၶႃႈၼေႃႈ။ ႁဝ်းၶႃႈၵေႃႈတေလႆႈယူႇလီၵတ်းယဵၼ်ၵၼ် တေဢမ်ႇလႆႈတိုၵ်းၵၼ်ယိုဝ်းၵၼ်။ ႁဝ်းမိူဝ်းမိူင်းပုၼ်ႉၵေႃႈ မၼ်းယၢပ်ႇဢဝ်ၶႃႈၼႃႇ ၶီႇၵႃးမိူဝ်းမိူဝ်းမႃးမႃးႁႂ်ႈၼႆ မၼ်းၵေႃႈတေငၢႆႈလီၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။